ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇႁဵင် 387 ၶု၊ လိူၼ် 10 တႆး ၶိုၼ်ႈမႃးဝႃႈလႆႈယူႇ 2 ၶမ်ႈ၊ လိူၼ် 11 မိူင်း ၶိုၼ်ႈမႃးဝႃႈလႆႈယူႇ 1 ၶမ်ႈ။ ပီၶရိတ်ႉ ဝၼ်းထီႉ 24 လိူၼ်ဢေႃးၵၢတ်ႉ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈႁႃႈ တီႈဢၼ်ႁဝ်းဝႃႈ တေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈသူးၼိပ်ႉပၢၼ်ႇ ပဵၼ်ၶၢဝ်းယၢမ်း 6 မူင်း တေႃႇထိုင် 8 မူင်း ပၢႆးၶမ်ႈ။ ယေႃးၵီႇမၢင်ၵေႃႉၶဝ် ၸဝ်ႈသင်ႇၶႃႇၶဝ် မၢင်ၸဝ်ႈမၢင်ပႃးၼႆႉၵေႃႈ သမ်ႉၶိုၼ်းသိုပ်ႇၼင်ႈၵႂႃႇ ထိုင် 9 မူင်း 10 မူင်း ၼၼ်ႉလႄႈသင်။ ၼႆႉၵေႃႈ ၼင်ႇႁိုဝ်လႄႈႁဝ်း ပေႃးတေလႆႈဝႆႉဝၢင်းတူဝ် မေႃဝႆႉဝၢင်းၸႂ် ၵွပ်ႈပိူဝ်ႈလွင်ႈတူဝ်လႄႈၸႂ်ၼႆႉ မၼ်းမိူၼ်ၵွင်ၼၵ်းဢႃႈ။ ၵွပ်ႈပိူဝ်ႈၼၼ် ဢၼ်တီႈမၼ်းၼၵ်း တီႈဢၼ်ႁဝ်းလႆႈပႅၵ်ႇမႃးၼႂ်းသင်ႇသရႃႇ ဝတ်ႉတုၵ်ႉၶ ၶၢၼ်ၸႂ်လူင်ၼႆႉ ၼင်ႇႁိုဝ်လႄႈမၼ်းပေႃးတေဝဝ် ၼင်ႇႁိုဝ်လႄႈမၼ်းပေႃးတေၵႂႃႇငၢႆႈ မႃးလူမ်ၼၼ်ႉၼႆၵေႃႈ ဢၼ်ၼႆႉႁဝ်းမႃးဢွၼ်ၽိုၵ်းၵၼ်ဝႆႉ။ ပေႃးႁဝ်းဝၢင်းလႆႈၼမ်ၼႆၵေႃႈ ႁဝ်းၵေႃႈဝဝ်ၼမ်။ ၶႅၼ်းလိူဝ်ႁဝ်းဢမ်ႇဝၢင်း ႁဝ်းဝႅၵ်ႇဝႆႉတိၵ်းတိၵ်းၼၼ်ႉ။ ၵွပ်ႈပိူဝ်ႈၼၼ် ႁဝ်းဝႅၵ်ႇမႃးၼႆႉ မၼ်းၼမ်ၼႃႇယဝ်ႉ။ ၸႂ်ႈဝႃႈ ၼႂ်းၽဝၸၢတ်ႈၼႆႉၵူၺ်း မၼ်းၼၵ်းဢမ်ႇၼၵ်းၼႆၵေႃႈ ႁဝ်းဝႃႈ ဢၼ်ႁဝ်းႁူႉယူႇၽွင်းယၢမ်းမိူဝ်ႈလဵဝ်ၼႆႉ ၶၼ်ႇထႃႇၵွင်လူင် ၵွင်ၼၵ်းလူင် ဢၼ်ဝႃႈၼၼ်ႉ တင်ႈတႄႇယူႇၼႂ်းတွင်ႉမႃး မႄႈႁဝ်းၵေႃႈဝႅၵ်ႇဝႆႉဢဝ်ၼႆႉ ၼၵ်းဢမ်ႇၼၵ်းၵေႃႈ ဢမ်ႇၸႂ်ႈဝႃႈ ဝႅၵ်ႇဝၼ်းသွင်ဝၼ်း ဝႅၵ်ႇတဵင်ႇမႃး ပဵၼ်ၶၢဝ်းယၢမ်း 8 လဵဝ်ၵေႃႈ 8 လိူၼ် 9 လိူၼ် လုမ်းလုမ်းၼႃႇ။ ၵေႃႈၼႆ ထိုင်တီႈၽုတ်းဢွၵ်ႇမႃးယဝ်ႉၼႆၵေႃႈ မၼ်းၼၵ်းဢမ်ႇၼၵ်း ဢၼ်ဝႃႈၼၼ်ႉ ၶွင်ၼၵ်းလူင်ၶၼ်ႇထႃႇၼၼ်ႉ မၼ်းဢမ်ႇၸၢင်ႈၶွမ်ႈ မၼ်းဢမ်ႇၸၢင်ႈၶိုၼ်ႈ မၼ်းဢမ်ႇၸၢင်ႈၵၢၼ်း မၼ်းဢမ်ႇၸၢင်ႈပႆ။ ၵွပ်ႈပိူဝ်ႈမၼ်းၼၵ်းၼႃႇလႄႈ မၼ်းဢမ်ႇၸၢင်ႈႁဵတ်းၸိူင်ႉႁိုဝ် လိူဝ်သေလူဝ်ႇတဵၼ်ႈၼႆလႄႈ သၼ်ႇၼႆ လိူဝ်သေသဵင်ၵႄႈဢၼ်တီႈႁွင်ႉဝႆႉၼၼ်ႉ ဢၼ်ဝႃႈၵွင်ၼၵ်းလူင်ၼၼ်ႉ ႁဝ်းဝႃႈ ၸၢတ်ႈလင်ပူၼ်ႉမႃးတႄႉ ႁဝ်းၵေႃႈ ယုမ်ႇၼင်ႇၵဝ်ႇ ပေႃးႁဝ်းဢမ်ႇပႆႇႁၼ်တႄႉ။ ၵွပ်ႈပိူဝ်ႈၼၼ် ဢၼ်မၼ်းႁၼ်လႆႈလီလီငၢမ်းငၢမ်းၼၼ်ႉ တင်ႈတႄႇႁဝ်းယူႇၼႂ်းတွင်ႉမႃးၼၼ်ႉၼႃႇ တေႃႇထိုင်ပေႃးၵိူတ်ႇဢွၵ်ႇမႃး ၵႃႈၸူဝ်ႈတီႈၽိုၵ်းၶွမ်ႈ ၵေႃႈဢမ်ႇငၢႆႈငၢႆႈ။ ပေႃးၶွမ်ႈမႃးယဝ်ႉၼႆ ၵႃႈၸူဝ်ႈတီႈၽိုၵ်းၵၢၼ်းထႅင်ႈ ၵေႃႈဢမ်ႇငၢႆႈငၢႆႈ။ ပေႃးၽိုၵ်းၵၢၼ်းလႆႈယဝ်ႉၼႆ ၵႃႈၸူဝ်ႈတီႈၽိုၵ်းပႆ ၽိုၵ်းယၢင်ႈထႅင်ႈၼႆၵေႃႈ ဢမ်ႇငၢႆႈငၢႆႈ။ တေႃႇထိုင်ယၢင်ႈလႆႈပႆလႆႈမႃးယဝ်ႉၼႆၵေႃႈ ၵႃႈၸူဝ်ႈဢၼ်ႁဝ်းတေလႆႈၽိုၵ်းဢုပ်ႇၽိုၵ်းလၢတ်ႈထႅင်ႈ ၽိုၵ်းၵႂႃႇၽိုၵ်းပႆထႅင်ႈ ၼႆၵေႃႈဢမ်ႇငၢႆႈငၢႆႈ။ ထိုင်တီႈယႂ်ႇမႃးၵႃႈသုင်မႃးယဝ်ႉၼႆၸိုင် ပေႃးတေႁဵၼ်း ပေႃးတေလႆႈႁူႉလွင်ႈတၢင်းပိင်ႇၺႃႇလေႃးၵ တႃႇတေႁႃလဵင်ႉသူပ်းလဵင်ႉတွင်ႉၵႂႃႇဝၼ်းတႃႇမိူဝ်းၼႃႈၼၼ်ႉ ပေႃးတေလႆႈၵႂႃႇႁဵၼ်းဢဝ်ပိင်ႇၺႃႇတၢင်းမေႃတၢင်းႁူႉ လႄႈသင် တႃႇတေလဵင်ႉဢႃႇယုဢသၢၵ်ႈသၢႆၸႂ်ၵႂႃႇ။ ၵေႃႈၼႆ တေႃႇထိုင်ပေႃးယႂ်ႇမႃး ပဵၼ်ဝၢဝ်ႇပဵၼ်သၢဝ်မႃး ၵေႃႈၼႆ မၼ်းဢမ်ႇၸႂ်ႈဝႅၵ်ႇၶၼ်ႇထႃႇၵေႃႉလဵဝ်လူး။ ပေႃးၶႂ်ႈမီးၵေႃႉမီးၵူႈမႃးၵေႃႈ မၼ်းဝႅၵ်ႇသွင်ၵေႃႉ။ တူဝ်ၸဝ်ႈၵဝ်ႇႁင်းၵူၺ်း ဢမ်ႇၸႂ်ႈဢေႃႈ။ ပေႃႇမႃးထႅင်ႈၵေႃႉၼိုင်ႈဢေႃႈၼႃႇ။ ၼႆႉ ၼႆႉၵေႃႈ ဝႅၵ်ႇမႃးသွင်ၵေႃႉ။ ထိုင်ဝႃႈႁဝ်းဢမ်ႇဝႅၵ်ႇတူဝ်ၼႆႉ ၼႂ်းၸႂ်မၼ်းတိုၼ်းဝႅၵ်ႇဝႆႉဢေႃႈၼႃႇ။ ၵေႃႈၼႆ ထိုင်တီႈႁဝ်းမီးလုၵ်ႈမီးလၢင်းမႃးၼႆႉၵေႃႈမီးပုၼ်ႈၽွၼ်းၼမ်မႃးထႅင်ႈ။ ၶၼ်ႇထႃႇႁဝ်းၼၼ်ႉၵေႃႈ ဝႅၵ်ႇမႃးထႅင်ႈ။ ဢမ်ႇၸႂ်ႈဝႃႈ ဝႅၵ်ႇၼၼ်ႉ ႁဝ်းတဵင်တူဝ်ႁဝ်းႁင်းၵူၺ်းၵူၺ်း ဢမ်ႇၸႂ်ႈ။ ဢၼ်ႁဝ်းမီးလုၵ်ႈမီးလၢၼ်ၼၼ်ႉၵေႃႈ ပုၼ်ႈၽွၼ်းႁဝ်းၵေႃႈယႂ်ႇ၊ တႃႇတေလဵင်ႉလူလုမ်းလႃးတူၺ်းထိုင်ၶဝ် ၼင်ႇႁိုဝ်ၶဝ်ပေႃးတေလႅတ်းတေသႅဝ်း ၼင်ႇႁိုဝ်ၶဝ်ပေႃးတေမီးပိင်ႇၺႃႇ တၢင်းႁူႉတၢင်းမေႃ။ ပေႃႈၵေႃႈ လူဝ်ႇႁဵတ်းလူဝ်ႇႁႃ ငိုၼ်းႁႃၶမ်း လူဝ်ႇၵႂႃႉလူဝ်ႇၶၢႆမႃးပၼ်။ မႄႈၵေႃႈ သမ်ႉလူဝ်ႇလႆႈလုမ်းလႃးတူၺ်းထိုင် လူလႄတူၺ်းထိုင်ႁေႃထိုင်ႁိူၼ်း။ ၵူၺ်းၵႃႈ မဵဝ်းသင်ၵေႃႈယဝ်ႉယႃႇ တီႈႁႂ်ႈမၼ်းမိူၼ်ၼင်ႇဢၼ်ႁဝ်းဝႃႈမႃးသဵင်ႈသဵင်ႈၼႆႉၵေႃႈ ဢမ်ႇမိူၼ်ၼင်ႇၵဝ်ႇ။ တီႈဝႃႈပေႃႈၼႆႉလီသဵင်ႈသဵင်ႈႁႃႉၼႆၵေႃႈ ဢမ်ႇဝႃႈၼင်ႇၵဝ်ႇ၊ တီႈဝႃႈမႄႈၼႆႉလီသဵင်ႈသဵင်ႈႁႃႉၼႆၵေႃႈ ဢမ်ႇဝႃႈၼင်ႇၵဝ်ႇ။ မၢင်ၵေႃႉၵေႃႈ မၼ်းတူၺ်းထိုင်တီႈလႆႈထိုင်တီႈသုတ်းတီႈၸွမ်ၼင်ႇၵဝ်ႇ။ ထိုင်လီမီးၼႃႈႁေႃတေႃႇႁိူၼ်းမႃးၼႆႉ သမ်ႉတႅၵ်ႇယၢႆႈၵၼ်ၵႂႃႇ သမ်ႉဢဝ်ပွႆႇပၼ်မႄႈလဵင်ႉဝႆႉၼႆၵေႃႈ မီးတင်းၼမ်။ မၢင်ပွၵ်ႈၼၼ်ႉ ထိုင်လီၵိူတ်ႇဢွၵ်ႇမႃးၼႃႇၼႆႉ သမ်ႉပွႆႇႁႂ်ႈပေႃႈလဵင်ႉဝႆႉၼႆၵေႃႈ မီးတင်းၼမ်ၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ ၽွမ်ႉႁူမ်ႈၵၼ်လႄႈ ၽူဝ်မေး ပေႃႈမႄႈ တႃႇတေလုမ်းလႃးတူၺ်းထိုင် မီးပုၼ်ႈၽွၼ်းမိူၼ်ၵၼ် တႃႇတေလုမ်းလႃးတူၺ်းထိုင်လုၵ်ႈလၢင်းၼႆႉၼႆၵေႃႈ မၼ်းဢမ်ႇပဵၼ်လႆႈၸိူင်ႉၼၼ် တင်းမူတ်းတင်းသဵင်ႈၼင်ႇၵဝ်ႇ။ တႃႇတေပဵၼ်လႆႈၸိူင်ႉၼၼ်ၼႆၼႆၵေႃႈ မၼ်းၵေႃႈဢမ်ႇငၢႆႈငၢႆႈ။ တႃႇတေၽွမ်ႉႁူမ်ႈၼႆ တူၺ်းထိုင်ၵၼ်ၼႆ လုမ်းလႃးၸွႆႈၵၼ်ၼႆ လုမ်းလႃးတူၺ်းထိုင်ၵၼ် ဢၼ်ဝႃႈၼၼ်ႉၵေႃႈ ဢမ်ႇငၢႆႈငၢႆႈ။ ၵွပ်ႈပိူဝ်ႈၼၼ်ၼႆ ပေႃးပဵၼ်မႄႈလဵင်ႉလူလုမ်းလႃးၵေႃႉလဵဝ်ၵေႃႈ လွင်ႈတၢင်းၶၢၼ်ႉၸႃး လွင်ႈတၢင်းၶၢၼ်ၸႂ် လွင်ႈတၢင်းဢၼ်မၼ်းလႆႈဝႅၵ်ႇၽႃႇရၼႃႈတီႈဝႆႉၼၼ်ႉၵေႃႈလႆႈဝႃႈပဵၼ်ဢၼ်ၼၵ်းယူႇ။ ၵမ်ႈၼမ်တႄႉ မၼ်းတေပဵၼ်ၸိူင်ႉၼၼ်။ ပေႃႈၼႆႉ မၼ်းဢမ်ႇပေႃးၵႃႈႁိုဝ်ဢႃႈ။ ဢၼ်မၼ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်မႄႈၼၼ်ႉၼႃႇ၊ ဢၼ်ႁၵ်ႉလုၵ်ႈႁၵ်ႉလၢင်းၼႃႇ၊ ပဵၼ်ႁိုဝ်မႃးၵေႃႈ ပဵၼ်လုၵ်ႈၼၼ်ႉၼႃႇ။ ပေႃႈၼႆႉၵေႃႈ တေႁႂ်ႈမၼ်းႁၵ်ႉလုၵ်ႈႁၵ်ႉလၢင်း မိူၼ်ၼင်ႇမႄႈတႄႉ မၼ်းၵေႃႈဢမ်ႇမီး၊ ၵွပ်ႈပိူဝ်ႈမႄႈၼႆႉ လႆႈဢုမ်လႆႈႁွပ်ႇ လႆႈတူၺ်းထိုင်မႃးၼႆႉ လႆႈဢဝ်လိူတ်ႈ လႆႈဢဝ်ဢႃႇယုဢသၢၵ်ႈသၢႆၸႂ်ၸဝ်ႈၵဝ်ႇ လႅၵ်ႈမႃးၼႆႉ ၸင်ႇဝႃႈ ၵုင်ႇၵျေးၸူးမႄႈၼႆႉ ၼမ်လိူဝ်သေပေႃႈ ဝႃႈၼၼ်။ ပိူၼ်ႈၵႆႉပၼ်ပွၼ်းၵၼ် ဝႃႇရၵမ်းပွၼ်းၵၼ် ၵုင်ႇမႄႈၼႆႉမီးယူႇၵဝ်ႈ ၵုင်ႇပေႃႈၼႆႉမီးယူႇၸဵတ်းၼၼ်ႉ။ ၼႆႉႁဝ်းဝႃႈလွင်ႈၵူၼ်းၵႃႈ ၵၢၼ်ဢၼ်ႁဝ်းတေလႆႈဝႅၵ်ႇမႃးၼႆႉ တူဝ်ႁဝ်းႁင်းၵူၺ်းဢမ်ႇၸႂ်ႈ၊ ပေႃးႁဝ်းမီးလုၵ်ႈမီးလၢင်း မီးပုၼ်ႈၽွၼ်းမႃးၼႆႉၵေႃႈ ႁဝ်းၵေႃႈသမ်ႉလူဝ်ႇတူၺ်းထိုင်လုၵ်ႈထိုင်လၢင်းႁဝ်း ထိုင်လၢၼ်ႁဝ်းလႄႈသင်၊ တူၺ်းပေႃႈတူၺ်းမႄႈႁဝ်းလႄႈသင်၊ တူၺ်းပီႈတူၺ်းၼွင်ႉႁဝ်းလႄႈသင်ၼႆႉ။ ယိင်ႈႁဝ်းလႅတ်း ယိင်ႈႁဝ်းမီးမၢၵ်ႈမီးလီပဵၼ် ယိင်ႈႁဝ်းမေႃႁဵတ်းမေႃႁႃ ယိင်ႈႁဝ်းပႄႉတူဝ်ၼႆႉၵေႃႈ ၽႃႇရၼႃႈတီႈႁဝ်းၼႆႉ ၶႅၼ်းၼမ်လိူဝ်သေ ၸင်ႇဝႃႈ မၢင်ပွၵ်ႈၵေႃႈ ပေႃးပဵၼ်ၵူၼ်းလီၵေႃႈ သမ်ႉဝႅၵ်ႇၼၵ်းဝႅၵ်ႇၼမ်ၼင်ႇၵဝ်ႇ။ ၵူၺ်းၵႃႈ ပုၼ်ႈၽွၼ်းဢၼ်ၼၼ်ႉၼႆႉ မၼ်းပဵၼ်တွၼ်ႈသွၼ်ၸိူင်ႉႁိုဝ်ၼႆ ၵူၼ်းႁဝ်းၵိူတ်ႇမႃးၼႆႉ ၵွပ်ႈပိူဝ်ႈႁဝ်းလႆႈဝႅၵ်ႇၶွင်ၼၵ်း တူဝ်ႁဝ်းၸဝ်ႈၵဝ်ႇယဝ်ႉ ဢမ်ႇၵႃးၼႆ ႁဝ်းသမ်ႉဝႅၵ်ႇၼႃႈတီႈပုၼ်ႈၽွၼ်း တႃႇတေလဵင်ႉလူလုမ်းလႃး တူၺ်းထိုင်လုၵ်ႈလၢင်း တူၺ်းထိုင်လၢၼ် တူၺ်းထိုင်ပီႈထိုင်ၼွင်ႉ တူၺ်းထိုင်ပေႃႈထိုင်မႄႈ ၵွပ်ႈပိူဝ်ႈမၼ်းၽၢၼ်ႇလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် လွင်ႈႁဵတ်းလွင်ႈႁႃလွင်ႈသၢင်ႈ ႁဵတ်းဢုပ်ႇၵူႈၸိူဝ်ႉၵူႈသမ်ႇသႅၼ်းပိူင် ၼင်ႇႁိုဝ်တေလႆႈမႃးၼၼ်ႉ။ ၵွပ်ႈပိူဝ်ႈၼၼ် ပေႃးဢဝ်ၼႆႉပဵၼ်တွၼ်ႈသွၼ်ယဝ်ႉ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢေႃႈ ၶွင်တၢင်ႇၸိူဝ်ႉတၢင်ႇလွင်ႈ တီႈဢၼ်ၵဝ်မီးၼႃႈတီႈပုၼ်ႈၽွၼ်းတူၺ်းထိုင်ၵေႃႈ ၵဝ်ၵေႃႈတူၺ်း ပဵင်းပေႃးမိူၼ်ၼင်ႇဝႃႈ ႁႅင်းၵဝ်ႁဵတ်းလႆႈမႃးပဵၼ်လႆႈ။ လႆႈဝႃႈႁဝ်းၵိူတ်ႇမႃးပဵၼ်ၽဝၵူၼ်းၼိုင်ႈၸၢတ်ႈ ၼႂ်းၵၢၼ်ၵူၼ်းၼႆႉၵေႃႈ မၼ်းၵၢတ်ႈဢမ်ႇႁၢမ်း။ ပေႃးပဵၼ်ၼၼ်မႃးၼႆ သမ်ႉဢဝ်တိုဝ်ႉတၢင်းလွင်ႈတၢင်းဢၼ်ၼႆႉလႄႈ ဢေႃႈ ၵၢၼ်ဢၼ်ၵဝ်ႁဵတ်းၵၢၼ်တြႃးၼႆႉၼႆၵေႃႈ ယုမ်ႇယမ်ဝႃႈၵဝ်ၼႆႉႁဵတ်းမႃးလီယဝ်ႉ။ ပုၼ်ႈတႃႇပဵၼ်မႄႈၵေႃႉၼိုင်ႈလႄႈသင်၊ ပုၼ်ႈတႃႇပဵၼ်ပေႃႈၵေႃႉၼိုင်ႈလႄႈသင်၊ ပုၼ်ႈတႃႇပဵၼ်လုၵ်ႈလၢင်းၵေႃႉၼိုင်ႈလႄႈသင်ၼႆၵေႃႈ ႁဵတ်းပုၼ်ႈၽွၼ်းတူဝ်ၸဝ်ႈၵဝ်ႇၼႆႉတဵမ်တီႈယဝ်ႉ။ မၢင်ပွၵ်ႈၵေႃႈထုၵ်ႇတီႈႁၢၼ်ႉၸႂ်ၼႃႇ၊ ပေႃးဢမ်ႇၸႂ်ႈၼႆတႄႉ မၼ်းယဝ်ႉဢမ်ႇသုတ်းသဵင်ႈပွၵ်ႈလူး။ ပေႃးလဵင်ႉလုၵ်ႈယဝ်ႉ သမ်ႉလူဝ်ႇလဵင်ႉလၢၼ်၊ လဵင်ႉလၢၼ်ယဝ်ႉ သမ်ႉလူဝ်ႇလဵင်ႉလႅၼ်၊ တူၺ်းလုၵ်ႈယဝ်ႉတူၺ်းလၢၼ်၊ တူၺ်းလၢၼ်ယဝ်ႉတူၺ်းလႅၼ် တိၵ်းတိၵ်းၵေႃႈ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းမိူဝ်ႈသဵင်ႈပွၵ်ႈဢႃႈ။ ပုၼ်ႈၽွၼ်းတူဝ်ၸဝ်ႈၵဝ်ႇၵေႃႈ ဢမ်ႇလႆႈႁဵတ်းသင်ဝႆႉ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်တြႃးၼႆႉၼႆႉ မၼ်းလူဝ်ႇႁဵတ်းပုၼ်ႈၽွၼ်းတႃႇတူဝ်ၸဝ်ႈၵဝ်ႇ။ ဢၼ်ႁဝ်းလႆႈမႃးထူပ်းၺႃးၽဝၸၢတ်ႈပၢၼ်ၼႆႉ ၵၢမ်ႇလီၵေႃႈလႆႈၸၢမ်ႇ ၵၢမ်ႇႁၢႆႉၵေႃႈလႆႈၶၢမ်ႇၼၼ်ႉ ၵွပ်ႈပိူဝ်ႈဢၵျွင်းဝၼ်းလင်ႁဝ်းလႆႈႁဵတ်းဝႆႉ။ ပေႃးလီၵုမ်ႇၵႃႈႁိုဝ် ၽွၼ်းဢၵျူဝ်းၵၢမ်ႇတီႈဢၼ်ႁဝ်းလႆႈႁပ်ႉပူၺ်ယူႇၼၼ်ႉၼႆႉ ႁဝ်းသမ်ႉၶိုၼ်းသိုပ်ႇႁဵတ်းၽွၼ်းဢၵျူဝ်းတၢင်းၼႃႈတၢင်းၼႆၸိုင်ၼႆႉ မၼ်းၵေႃႈသမ်ႉလီလိူဝ်ၼႆယူႇ။ လိူဝ်ၸႂ်လိူဝ်ၼႆႉယူႇ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈ ၼင်ႇႁိုဝ်လႄႈ ၵၢမ်ႇၼၼ်ႉ မၼ်းတေသုတ်းတေသဵင်ႈၵႂႃႇ မၼ်းတေဢမ်ႇလႆႈမႃးထူပ်းမႃးၺႃး ထႅင်ႈလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် လွင်ႈတၢင်းတဵၼ်ႈႁဝ်း ဝႅၵ်ႇၽလၼႃႈတီႈမႃး လၢႆၸိူဝ်ႉလၢႆလွင်ႈလၢႆပိူင်ၼၼ်ႉၼႆၵေႃႈ ၵွပ်ႈပိူဝ်ႈၼၼ်ၼႃႇ တွၼ်ႈၼၼ်ႉ တူဝ်ႁဝ်းၵူၺ်းၼႆၵေႃႈ ပေႃးထိုင်မိူဝ်ႈထဝ်ႈမိူဝ်ႈၵႄႇမႃး ဢႃႇယုဢသၢၵ်ႈၼမ်မႃးယဝ်ႉၼႆၵေႃႈ ပေႃးထဝ်ႈပေႃးၵႄႇမႃးယဝ်ႉၵေႃႈ သွင်ၶႃၼႆႉ ဢမ်ႇၶႂ်ႈၵႂႃႇလႆႈဢႃႈ၊ လူဝ်ႇလႆႈဢဝ်မႆႉတဝ်ႉဢႃႈ၊ လူဝ်ႇပဵၼ်သၢမ်ၶႃပႅတ်ႈဢႃႈ။ ႁဵတ်းၵႂႃႇႁဵတ်းမႃးၼႆၵေႃႈ သၢမ်လႄႈၵေႃႈ ၵႃႈလႆႈပဵၼ်သီႇပႅတ်ႈဢႃႈ မႆႉတဝ်ႉၼၼ်ႉ။ ႁဵတ်းၵႂႃႇႁဵတ်းမႃး သီႇၵေႃႈ ဢမ်ႇၵႂႃႇလႆႈ ၵေႃႈ ၵႃႈလႆႈၼင်ႈလေႃႉဢႃႈ။ ႁဵတ်းၵႂႃႇႁဵတ်းမႃး ၼင်ႈၵေႃႈဢမ်ႇလႆႈ ၵေႃႈ ၵႃႈလႆႈၼွၼ်းဢႃႈ။ ၵေႃႈ ၵႃႈလႆႈၵၢၼ်းဢဝ်ဢႃႈ၊ သမ်ႉပွၵ်ႈၶိုၼ်းပဵၼ်လုၵ်ႈဢွၼ်ႇၶိုၼ်းဢႃႈ။ သမ်ႉပွၵ်ႈၶိုၼ်း ၼၵ်းၶိုၼ်းၼၼ်ႉၼႃႇ ၶဝ်ဝႃႈ။ ၵွင်ၶၼ်ႇထႃႇလူင် ဢၼ်ဝႃႈၼႆႉ ဢမ်ႇငၢႆႈငၢႆႈၼႃႇၵေႃႈ။ ၵွပ်ႈပိူဝ်ႈၼၼ် တူဝ်ႁဝ်းႁင်းၵူၺ်းၵူၺ်းၵေႃႈ မၼ်းၵေႃႈ ပေႃးယၢပ်ႇ ပေႃးလိူဝ်ဢူၵ်းလိူဝ်ၸႂ်ဢႃႈ။ ဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ႁဝ်းထဝ်ႈ ႁဝ်းၵႄႇ ႁဝ်းပဵၼ်ၼႆႉ တေႃႇထိုင်ႁဝ်းပေႃးတၢႆၵႂႃႇၼႆႉ တေႃႇထိုင်ပေႃးဢမ်ႇၸၢင်ႈၼိုင်ၸၢင်ႈတူင်ႉ။ ၵွင်ၼၵ်းလူင်ၼႆႉ ဢၼ်ဝႃႈမၼ်းဝဝ်ၼႆႉ မၼ်းဝဝ်ဢႃႈ မၼ်းၼၵ်းလူင်တိၵ်းတိၵ်းဢႃႈ။ မႃး 10 ပီၵေႃႈ ၼၵ်း 10 ပီ၊ မႃး 20 ပီၵေႃႈ ၼၵ်း 20 ပီ၊ 30 40 50 ၵေႃႈ မီးပုၼ်ႈၽွၼ်း တႃႇတေဝႅၵ်ႇၵေႃႉလဵဝ် ဢမ်ႇၸႂ်ႈ၊ သမ်ႉလႆႈဝႅၵ်ႇပိူၼ်ႈပႃးၸွမ်းၼၼ်ႉၼႃႇ။ ႁဝ်းဢမ်ႇဝႅၵ်ႇတူဝ်သေတႃႉၼႆၵေႃႈ ႁဝ်းဝႅၵ်ႇၸႂ် ၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ မႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼႃႈ ပဵၼ်ႁူင်ႇဢၼ်ၼႆႉ ပဵၼ်ႁူင်ႇဢၼ်ၼႃႈ၊ ဢၼ်ၼႆႉၵေႃႈလီႁဵတ်း ဢၼ်ၼႃႈၵေႃႈလီႁဵတ်း၊ ဢၼ်ၼႆႉၵေႃႈလီၽွၼ်ႇ ဢၼ်ၼႃႈၵေႃႈလီသႂ်ႇ။ လၢႆးဢွၵ်ႇၵေႃႈသမ်ႉၼမ် လၢႆးလႆႈပေႃးဢမ်ႇမီးၵေႃႈ ဢမ်ႇလႆႈ၊ ၵုမ်ႇၵႃႈလူဝ်ႇၼႅတ်ႈႁဵတ်း။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းတိုၼ်ႇႁူႉတူဝ်ယဝ်ႉၼႆၸိုင် ႁဝ်းလူဝ်ႇမေႃယူႇ မေႃၵိၼ် မေႃသဝ်း။ ပေႃးယူႇပေႃးၵိၼ် ႁဝ်းဢမ်ႇမီးၼီႈမီးသိၼ် ပိူၼ်ႈၵေႃႈလႆႈဝႃႈ ဢၼ်သၢမ်သႃႇ ၵိူတ်ႇမႃးၼႂ်းၽဝၸၢတ်ႈပၢၼ်ၼႆႉၼႆႉ ၼႂ်းလေႃးၵလူင်ၼႆႉ ႁႂ်ႈလႆႈမေႃယူႇ မေႃသဝ်း မေႃၵိၼ်ၵႂႃႇ။ တေႃႈတႄႉမီးႁေႃမီးႁိူၼ်း တေႃႈတႄႉမီးယၢင်ႇ ပိူၼ်ႈမီးၵေႃႈမီးမိူၼ်ပိူၼ်ႈ ပိူၼ်ႈလႆႈလူႇ လူႇ ႁဝ်းဢမ်ႇလႆႈလူႇၼမ်သေတႃႉၼႆၵေႃႈ ႁဝ်းၵေႃႈလႆႈလူႇဢိတ်းလူႇဢွတ်းၵေႃႈ မၼ်းၵေႃႈပဵၼ်ၵုသူဝ်ႇၶွင်ႁဝ်းၵူၺ်းၼႃႇ။ ဢဝ်တၢမ်မီးတၢမ်ၵိူတ်ႇႁဝ်းၼၼ်ႉၼႃႇ။ ဢဝ်ၼႂ်းထူင်ႁဝ်းဝႃႈ ၵႃႈမီးၵႃႈပဵၼ်တင်းမႆႈယူႇၵေႃႈ ဢမ်ႇလီၼင်ႇၵဝ်ႇ။ ႁဝ်းလူဝ်ႇမေႃတူၺ်း မေႃယူႇမေႃသဝ်း ၼင်ႇႁိုဝ်လႄႈ မၼ်းတေဢမ်ႇၼိပ်ႉၸၢၵ်ႈႁဝ်း၊ ၼင်ႇႁိုဝ်လႄႈ မၼ်းတေဢမ်ႇမႆႈဢမ်ႇႁွၼ်ႉႁဝ်း၊ မၼ်းတေဢမ်ႇထိုင်ၼိူဝ်ႉထိုင်လိူတ်ႈႁဝ်းၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇမေႃယူႇမေႃသဝ်းၵႂႃႇ ၼႂ်းလူၵ်ႈလေႃးၵလူင်ၼႆႉ။ ပေႃးမေႃယူႇမေႃသဝ်းၼႆၵေႃႈ မၼ်းၵေႃႈၵတ်းယဵၼ်။ ပေႃးဢမ်ႇမေႃယူႇမေႃသဝ်းၼႆၵေႃႈ မၼ်းပဵၼ်ဢၼ်လိူတ်ႇဢၼ်ႁွၼ်ႉဢၼ်မႆႈဢႃႈ။ ယိင်ႈဢႃႇယုဢသၢၵ်ႈၼမ် သမ်ႉၼီႈၼမ်၊ ယိင်ႈပဵၼ်ယေႃးၵႃႇၼမ် သမ်ႉၼီႈၼမ်၊ ယိင်ႈမၢၵ်ႈမီးၼမ် သမ်ႉၼီႈၼမ် ၸိူင်ႉၼႆၵေႃႈ ဢမ်ႇသၢင်ႇထုၵ်ႇၼင်ႇၵဝ်ႇ။ ပေႃးပဵၼ်ၼၼ်တႄႉ ၵွပ်ႈပိူဝ်ႈၼၼ် ၵိူတ်ႇမႃးၽဝၸၢတ်ႈပၢၼ်ၼႆႉၼႆႉ ႁဝ်းယႃႇပေမီးလွင်ႈတၢင်းမႆႈၸႂ်၊ ယႃႇပေမီးလွင်ႈတၢင်းဢၼ်ထူင်ႇႁဝ်းဝႆႉ၊ ယႃႇပေမီးလွင်ႈတၢင်းတီႈမၼ်းၽုၵ်ႇမတ်ႉႁဝ်းဝႆႉ။ ႁဝ်းလူဝ်ႇမႃးၵႄႈလိတ်ႈ လူဝ်ႇလႆႈမေႃယူႇမေႃသဝ်းၵႂႃႇ။ မၼ်းၵေႃႈဢမ်ႇၸႂ်ႈလူဝ်ႇယၢင်ႇၵႃႈႁိုဝ်။ ၼႂ်းၵူၼ်း တူဝ်ၵူၼ်းႁဝ်းၼႆႉၵေႃႈ လွင်ႈၵိၼ်လွင်ႈဝႃႈၵေႃႈ မိူၼ်ၼၼ်ၼင်ႇၵဝ်ႇ။ လူဝ်ႇမေႃယူႇမေႃၵိၼ်မေႃသဝ်းၵႂႃႇ။ ၵၢၼ်မၼ်းမိူၼ်ၵၼ်ၼႃႇ၊ မၢင်ၵေႃႉႁဵတ်းဝၼ်းလႂ်ၵုမ်ႇဝၼ်းၼၼ်ႉ၊ ပေႃးဢမ်ႇႁဵတ်းၵေႃႈဢိုပ်းဢႃႈ၊ ပေႃးမိူဝ်ႈၼႆႉဢမ်ႇႁဵတ်းၵၢၼ်ၵေႃႈ မိူဝ်ႈၽုၵ်ႈဢိုပ်းဢႃႈ။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၼႆႉ မၼ်းဢမ်ႇမိူၼ်ၵၼ်။ ၵူၼ်းမၢင်ၵေႃႉၼႆႉ ပေႃးႁဵတ်းဝၼ်းၼိုင်ႈ ပေႃးၵုမ်ႇဝူင်ႈၼိုင်ႈ၊ မၢင်ၵေႃႉ ပေႃးႁဵတ်းဝၼ်းၼိုင်ႈ ၵုမ်ႇလိူၼ်ၼိုင်ႈ၊ မၢင်ၵေႃႉ ႁဵတ်းဝၼ်းၼိုင်ႈ ၵုမ်ႇပီၼိုင်ႈ၊ မၢင်ၵေႃႉ ႁဵတ်းဝၼ်းၼႆႉ ပေႃးၵုမ်ႇတေႃႇၸူဝ်ႈၵေႃႈမီး။ လွင်ႈပၢႆးမၢၵ်ႈမီးလီပဵၼ်ၼႆႉ ၵၢမ်ႇမၼ်းဢမ်ႇမိူၼ်ၵၼ်။ မဵဝ်းၵူၼ်းဢၼ်ၵၢမ်ႇလီၼႆႉ မၼ်းမိူၼ်ၼင်ႇၽၢႆးႁိူဝ်းဢၢႆႈလူင်းၼမ်ႉဢႃႈ၊ ပေႃးၶတ်းၸႂ်ၵမ်းၵေႃႈ ထိုင်ၵမ်းလဵဝ်ဢႃႈ။ မဵဝ်းၵူၼ်းၵၢမ်ႇလီၼႆႉ မဵဝ်းၵူၼ်းၵၢမ်ႇၸႃႉ ဢၼ်ဝႃႈၼႆႉ မၼ်းမိူၼ်ၼင်ႇၽၢႆးႁိူဝ်းၶိုၼ်ႈတၢင်းၼိူဝ်၊ ပေႃးဢမ်ႇၶတ်းၸႂ်ၽၢႆးတႄႉတႄႉၵေႃႈ ဢမ်ႇထိုင်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းတေၼႄးၵၢမ်ႇ ၼႂ်းၽဝၸၢတ်ႈပၢၼ်ၼႆႉၼႆႉ ၵၢမ်ႇႁဝ်းပေႉႁၢႆႉ ၵၢမ်ႇႁဝ်းပေႉဢမ်ႇလီၼႆႉ၊ ပေႃးၵၢမ်ႇလီၵေႃႈ ဝၼ်းၼိုင်ႈၸဝ်ႉၸဝ်ႉမႃး တေလႆႈထူပ်းလႆႈလီယူႇၵႂႃႇၼႆႉ ၶႅၼ်းႁၢႆႉၼႃႇ။ ၸိူဝ်းတီႈၵၢမ်ႇလီယဝ်ႉၼႆႉၵေႃႈ သမ်ႉမုင်ႈမွင်းၵၢမ်ႇယူႇ။ မိူၼ်ၼင်ႇႁဝ်းၽၢႆးႁိူဝ်းၼၼ်ႉၼႃႇ မၼ်းလူဝ်ႇၽၢႆးၶိုၼ်ႈၼေႃႈ မၼ်းဢမ်ႇၸႂ်ႈၽၢႆးလူင်းၼၼ်ႉၼႃႇ။ ၵူၼ်းဢၼ်ပိူၼ်ႈလႆႈႁဵတ်းၵၢမ်ႇလီဝႆႉၼၼ်ႉ ပိူၼ်ႈတေႃႇတႄႉၽၢႆးၵေႃႈ ၵမ်းၵေႃႈပေႃးႁွတ်ႈၼၼ်ႉၼႃႇ ၵွပ်ႈပိူဝ်ႈမၼ်းၽၢႆးလူင်းၼႃႇ။ မၼ်းတႅၵ်ႈလႆႈ ၼိူင်းလႆႈၸိူင်ႉၼႆ ၵၢမ်ႇမဵဝ်းၼႆႉၼႆႉ။ ၵူၺ်းၵႃႈ ၵၢမ်ႇတီႈဢၼ်မၼ်းပဵင်းၵၼ်ၼႆႉ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼႆႉ ၼႆႉပဵင်းၵၼ်သဵင်ႈသဵင်ႈဢႃႈ။ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈလဵၵ်ႉၼုမ်ႇ ဢမ်ႇဝႃႈသၢမ်ပၢၼ်ၸဵတ်းသႅၼ်း ဢမ်ႇဝႃႈသႃႇသၼႃႇ ဢမ်ႇဝႃႈပဵၼ်ၵူၼ်းမဵဝ်းႁိုဝ် ဢၼ်ၼႆႉ ၵၢမ်ႇႁဝ်းပဵင်းၵၼ်မူတ်း။ မီးႁူသွင်ၶွၼ်ႇမိူၼ်ၵၼ်၊ မီးတႃသွင်ႁူၺ်ႇမိူၼ်ၵၼ်၊ မီးႁူးလင် မီးသူပ်း မီးတူဝ် မီးၸႂ် ဢင်ႇၵႃႇလၵ်ႉၶၼႃႇ 32 ၼႆႉ မိူၼ်ၵၼ်သဵင်ႈသဵင်ႈ။ ဢၼ်ၼႆႉပွင်ႇဝႃႈ ၵၢမ်ႇႁဝ်းပဵင်းၵၼ်သဵင်ႈသဵင်ႈ။ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းပဵၼ်ၵိရိယႃႇ မၼ်းပဵၼ်ဢၼ်ၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းလႆႈမႃးၵေႃႈ မၼ်းတေႁၢႆၵႂႃႇ၊ မၼ်းပဵၼ်မႃးၼႆၵေႃႈ မၼ်းတေလူႉၵႂႃႇ၊ မၼ်းမိုတ်ႈမႃးၵေႃႈ မၼ်းတေလႅင်း၊ မၼ်းလႅင်းမႃးၵေႃႈ မၼ်းတေမိုတ်ႈၵႂႃႇ။ ဢီႈသင်ၼႆၵေႃႈ မၼ်းဢမ်ႇၵိုမ်းဢီႈသင်သေလွင်ႈ။ ၵွပ်ႈပိူဝ်ႈၼၼ် မိူဝ်ႈလႂ်လႄႈ ႁဝ်းဢမ်ႇပႆႇထိင်းသိမ်းပႅတ်ႈ ၼႂ်းၵွင်ၼၵ်းလူင်ၼႆႉၼႆၵေႃႈ ႁဝ်းၵေႃႈတေတုၵ်ႉၶၶၢၼ်ၸႂ်ယူႇတိၵ်းတိၵ်း။ မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈပွၵ်ႈ။ ၵွပ်ႈပိူဝ်ႈၵွင်လူင် ၶၼ်ႇထႃႇလူင်ၼႆႉ မၼ်းၼၵ်း။ ၵွပ်ႈပိူဝ်ႈၼၼ် ႁဝ်းမႃးၽိုၵ်းၵၢၼ်းယူႇ တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်လႂ်တီႈမၼ်းၼၵ်းဢူၵ်းၼၵ်းၸႂ် ဢၼ်လႂ်တီႈမၼ်းၶွင်ႈၶမ်ၸႂ်ႁဝ်းၼႆၵေႃႈ မၼ်းလူဝ်ႇသၢင်ႈလၢင်းၵမ်းလဵဝ်။ ယႃႇပေမၼ်းၶွင်ႈၶမ်ဝႆႉ ၼႂ်းတူဝ်လႄႈသင် ၼႂ်းၸႂ်လႄႈသင် ဢၼ်မၼ်းမႃးယႃႉၵဝ်းၼီႈၸၢၵ်ႈႁဝ်းၼၼ်ႉၼႆၵေႃႈ ႁဝ်းလူဝ်ႇသၢင်ႈလၢင်းႁႂ်ႈမၼ်းလႆႈ၊ လူဝ်ႇပွႆႇၽႃႈဝၢင်းႁႂ်ႈမၼ်းလႆႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၸိုင် လွင်ႈၵၢၼ်ၵႂႃႇၵၢၼ်ပႆႁဝ်း လွင်ႈၵၢၼ်တူဝ်ၵၢၼ်ၸိတ်ႉၵၢၼ်ၸႂ်ႁဝ်းၼႆၵေႃႈ မၼ်းၵေႃႈႁဵတ်းႁႂ်ႈႁဝ်းၸိုၼ်ႈပွတ်ႇၶၢဝ်သႂ်။ ႁဝ်းတေႁဵတ်းသင်ၵႂႃႇတၢင်းလႂ်ၵေႃႈ ၵႂႃႇလႆႈလူမ်လူမ်ငၢႆႈငၢႆႈ၊ ၵႂႃႇလႆႈႁတ်းႁတ်းႁၢၼ်ႁၢၼ်၊ ဢမ်ႇမီးလွင်ႈတၢင်းၶွင်ႈၶမ်သင်ၼၼ်ႉ။ မၼ်းမီးတီႈႁဝ်းပွႆႇဝၢင်း ၼႂ်းၸႂ်လိုၵ်ႉလိုၵ်ႉႁဝ်းၼႆႉ ႁဝ်းလူဝ်ႇၽိုၵ်းပွႆႇဝၢင်း ၶွင်ၼၵ်းလူင် တီႈဢၼ်မၼ်းပႅၵ်ႇဝႆႉၼႆႉ။ ၵွပ်ႈပိူဝ်ႈၼၼ်ၼႆ ၸဝ်ႈရႁၢၼ်းတႃႇၶဝ်လႄႈသင် ၸဝ်ႈပၸ်ႉၸေႇၵပုတ်ႉထႃႉၶဝ်လႄႈသင် ၽြႃးပဵၼ်ၸဝ်ႈၶဝ်လႄႈသင်ၼႆႉ ပေႃးမိူဝ်ႈလႂ်တၢႆယဝ်ႉၼႆၵေႃႈ ဝူၼ်ႉဢႃႉ ၵွင်ၼၵ်းလူင်ၼႆႉ ၶႂ်ႈႁႂ်ႈမၼ်းၵႂႃႇဝႆးဝႆးဢႃႉ။ ၵွပ်ႈပိူဝ်ႈ ပေႃးမၼ်းပွႆႇၽႃႈဝၢင်း ၶၼ်ႇထႃႇမၼ်းတႅၵ်ႇႁၢႆၵႂႃႇယဝ်ႉၼႆၵေႃႈ မၼ်းတေဢမ်ႇလႆႈမႃးတုၵ်ႉၶထႅင်ႈ၊ ဢမ်ႇလႆႈမႃးတေပတိသၼ်ႇထီႇထႅင်ႈ၊ ဢမ်ႇလႆႈမႃးဝႅၵ်ႇၵွင်ၼၵ်းလူင်ထႅင်ႈ၊ မၼ်းတိုၼ်းဢမ်ႇမီးဢႃႉ တႃႇတေတုၵ်ႉၶထႅင်ႈပွၵ်ႈသွင်ၼၼ်ႉ။ ၶဝ်ၸဝ်ႈၵေႃႈ ႁူမ်ၸူမ်းဝႆႉ မိူဝ်ႈထိုင်ၶိင်ႇၶႃႈၶၢဝ်းယၢမ်း မၼ်းတေၵႂႃႇ မၼ်းတေတၢႆမိူဝ်ႈလႂ်ၼၼ်ႉၼႃႇ။ ပေႃးမၼ်းၸဵဝ်းတၢႆ ပေႃးဢဝ်ၵႂၢမ်းၵူၼ်းႁဝ်းဝႃႈတႄႉၵေႃႈ ပေႃးၸဵဝ်းတၢႆၵေႃႈ မၼ်းၵေႃႈတေပူၼ်ႉ မၼ်းတေဢမ်ႇတၢႆထႅင်ႈၼၼ်ႉၼႃႇ။ တၢႆယဝ်ႉၵေႃႈ ဢမ်ႇၵိူတ်ႇၼၼ်ႉၼႃႇ။ ပေႃးဝႃႈယင်းတိုၵ်ႉတၢႆယဝ်ႉၵိူတ်ႇထႅင်ႈၼႆၵေႃႈ တိုၼ်းတေလႆႈဝႅၵ်ႇၶၼ်ႇထႃႇတိၵ်းတိၵ်းၼၼ်ႉ။ ၵူၺ်းၵႃႈၼၼ်ႉ မၼ်းပဵၼ်ၸိၵ်းပဵၼ်ၸွမ်မၼ်း ႁဝ်းၵေႃႈဢမ်ႇလူဝ်ႇ။ ပေႃးပဵၼ်ၸိူင်ႉၼၼ်ၼႆၼႆႉ ႁဝ်းသမ်ႉတေၵႂႃႇၸၢမ်ႇသင်ၼႃႇ၊ ႁဝ်းတေၵႂႃႇပျေႃႇၸိူဝ်ႉလႃႇ၊ ပေႃးမၼ်းဢမ်ႇမီးသင်လႃးလႃးၼၼ်ႉၼႆႉ သမ်ႉတေၶႂ်ႈဝႃႈၸိူင်ႉၼႆၵေႃႈ တေဝႃႈ။ ပေႃးဝႃႈၸိူင်ႉၼၼ်ၼႆၸိုင် ၼႆႉၼေႃႈ လွင်ႈၽြႃးပဵၼ်ၸဝ်ႈႁဝ်းၼႆႉ ႁဝ်းဝႃႈပဵၼ်ၶုၼ် လိူဝ်သေၼၼ်ႉၵေႃႈ ပဵၼ်ၵူၼ်းမၢၵ်ႈမီးလီပဵၼ် ပဵၼ်ၵူၼ်းၵတ်ႉၶႅၼ်ႇ ပဵၼ်ဢႃႇသႃႇၼီႇၵေႃႉၼိုင်ႈ မီးသင်ၵေႃႈ မီးတဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်း ဢၼ်တေမႅတ်ႈလွၼ်ႉတွၼ်းၵႄႈလိူဝ် တင်းမူတ်းတင်းသဵင်ႈၼႆႉ လိူဝ်သေၼိပ်ႉပၢၼ်ႇၼႆႉ ဢမ်ႇမီးဢၼ်လႂ်။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈတႄႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ မၼ်းဢမ်ႇမၼ်ႈၵိုမ်းဢီႈဢၼ်။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းဢီႈဢၼ်လႄႈ မၼ်းၸင်ႇတေပဵၼ်တုၵ်ႉၶ။ ၵွပ်ႈပိူဝ်ႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆလႄႈ ၸင်ႇတေႁွင်ႉဝႃႈ မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈၶႂ်ႈႁႂ်ႈမၼ်းပဵၼ်ၼိၸ်ႉၸ ၶႂ်ႈႁႂ်ႈမၼ်းပဵၼ်သၼ်ႇတိသုၶ ၶႂ်ႈႁႂ်ႈမၼ်းပဵၼ်ဢမတထၢတ်ႈၼႆလႄႈ တေလႆႈႁဵတ်းၸိူင်ႉၼေႃႈ တေလႆႈယၢင်ႈၸွမ်းသဵၼ်ႈတၢင်းၸိူင်ႉႁိုဝ်။ တူဝ်ၸဝ်ႈၵဝ်ႇပူၼ်ႉလႆႈသေတႃႉၼႆၵေႃႈ ၵွပ်ႈပိူဝ်ႈဢိတ်းၼူဝီႇၼႆႉ သတ်ႉတဝႃႇတင်းမူတ်းတင်းသဵင်ႈ ၶၢမ်ႇၸုၼ်ႉၽႃႈဝၢင်း ၵူႈၸိူဝ်ႉၵူႈလွင်ႈၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇၼႆႉ တေဢမ်ႇပူၼ်ႉႁင်းၵူၺ်းၼင်ႇႁိုဝ်လႄႈ ပိူၼ်ႈပေႃးတေလႆႈပူၼ်ႉၸွမ်းၼၼ်ႉ။ ဢၼ်ၼႆႉ ၽြႃးပဵၼ်ၸဝ်ႈ ၵူႈသူသူၼႆႉ တေလႆႈမီးၸိူင်ႉၼႆ။ မိူၼ်ၼင်ႇ ပၸ်ႉၸေႇၵပုတ်ႉထၶဝ်ၸဝ်ႈၼႆႉၵေႃႈ ၼၼ်ႉၵေႃႈ တေလႆႈထၢင်ႇထႅမ်သၢင်ႈပႃႇရမီႇယူႇ ၼႂ်းၶၢဝ်းတၢင်း 2 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ။ ဢၼ်ၼႆႉတႄႉၵေႃႈ ဢဝ်တူဝ်ၸဝ်ႈၵဝ်ႇပူၼ်ႉ ၵေႃႈဢမ်ႇၸၢင်ႈဢဝ်ပိူၼ်ႈပူၼ်ႉၸွမ်းၼင်ႇၵဝ်ႇ။ မိူၼ်ၼင်ႇပဵၼ်ၸဝ်ႈရႁၢၼ်းတႃႇၶဝ် ဢၵ်ႉၶသႃႇဝၵ မႁႃႇသႃႇဝၵၶဝ်ၼၼ်ႉၵေႃႈ ၵွပ်ႈပိူဝ်ႈၶႂ်ႈပဵၼ်သႃႇဝၵ ပိၵ်ႇသၢႆႉပိၵ်ႇၶႂႃ ၽြႃးပဵၼ်ၸဝ်ႈၼၼ်ႉၼႆၵေႃႈ တေလႆႈထႅမ်သၢင်ႈပႃႇရမီႇ ၼင်ႇၵဝ်ႇ။ မႁႃႇသႃႇဝၵလႄႈသင် မိူၼ်ၼင်ႇ ဢၵ်ႉၶသႃႇဝၵၼၼ်ႉၵေႃႈ 1 ဢသင်ႇၶေႇ ပၢႆသႅၼ်ၵမ်ႇၽႃႇ။ မိူၼ်ၼင်ႇ မႁႃႇသႃႇဝၵၼၼ်ႉၼႆၵေႃႈ တေလႆႈထႅမ်သၢင်ႈပႃႇရမီႇယူႇ 100,000 ၵမ်ႇၽႃႇ။ ဢၼ်ၼၼ်ႉၵေႃႈ ပိူဝ်ႈၵူၼ်းႁဝ်းၼႆႉ မၼ်းမီးလွင်ႈတၢင်းယိူင်းဢၢၼ်းဝႆႉ ၼင်ႇႁိုဝ်လႄႈ ပိုၼ်းၸဝ်ႈၵဝ်ႇၼႆႉ တေၵိုၵ်းပိုၼ်းဝႆႉၼၼ်ႉၼႆၵေႃႈ တေလႆႈၸွမ်းႁွႆးတိၼ် တီႈဢၼ်မီးဝႆႉ တင်ႈတႄႇမိူဝ်ႈဢွၼ်တၢင်းၼၼ်ႉလႄႈ ၸင်ႇတေယၢင်ႈၸွမ်းႁွႆးတိၼ်ၽြႃးပဵၼ်ၸဝ်ႈ ယၢင်ႈၸွမ်းႁွႆးတိၼ် ပၸ်ႉၸေႇၵပုတ်ႉထၶဝ်ၸဝ်ႈ။ ယၢင်ႈၸွမ်းႁွႆးတိၼ် မႁႃႇသႃႇဝၵ ဢၵ်ႉၵရသႃႇဝၵၸဝ်ႈၼႆႉ ၼၼ်ႉၵေႃႈ တေလႆႈမီးပႃႇရမီႇသဵင်ႈသဵင်ႈ။ မိူၼ်ၼင်ႇႁဝ်းဝႃႈ တေဢမ်ႇပဵၼ်ပၵတိသႃႇဝၵၼႆၼႆႉ ဢမ်ႇလူဝ်ႇပႃႇရမီႇၼႆႉ။ ပေႃးႁဵတ်းၵႂႃႇတိၵ်းတိၵ်းၵေႃႈ ပေႃးမၼ်းၶႂ်ႈတဵမ်မႃးၵေႃႈ ၵမ်းဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးမႃးႁဵတ်းၵၢၼ်တြႃးၼႆႉ ႁဝ်းယႃႇပေဝႃႈ ပႃႇရမီႇႁဝ်းဢမ်ႇမီးလူးၼႆ။ သင်ဝႃႈ ၵဝ်သူးတွင်းဢၼ်ၼႆႉ ဢၼ်ၼႆႉၵေႃႈ ဢမ်ႇလီသူးတွင်းၼင်ႇၵဝ်ႇ ထုၵ်ႇလီၸုၼ်ႉသဵင်ႈသဵင်ႈဢႃႈ ယႃႇပေၶႂ်ႈပဵၼ်ဢဝ်ဢႃႈ။ ၽြႃး ပၸ်ႉၸေၵပုတ်ႉထၶဝ် ၵွပ်ႈပိူဝ်ႈပဵၼ်ပၸ်ႉၸေၵပုတ်ႉထၼႆႉ မၼ်းမီးသဵၼ်ႈတၢင်းလိူၵ်ႈဢၼ်လဵဝ် ပဵၼ်သႃႇဝၵၵေႃႈဢမ်ႇလႆႈ မႁႃႇသႃႇဝၵၵေႃႈဢမ်ႇလႆႈ ပၵတိသႃႇဝၵၵေႃႈဢမ်ႇလႆႈ ပဵၼ်ၽြႃးပဵၼ်ၸဝ်ႈၼႆၵေႃႈဢမ်ႇလႆႈ ပေႃးပဵၼ်ပၸ်ႉၸေၵပုတ်ႉထၼႆႉ မၼ်းမီးတၢင်းလိူၵ်ႈလၢႆသဵၼ်ႈ လိူဝ်သေသဵၼ်ႈလဵဝ်ၵူၺ်း။ သင်ဝႃႈႁဝ်းလႆႈ ၸွင်ႇဝႃႈ ဢၼ်ၵူၼ်းတီႈလႆႈၽိတ်း ဢၼၼ်ႇတရိယၵမ်ႇၼၼ်ႉၼႆႉ ဢဝ်တင်ႈတႄႇ ဢဝ်ၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈ ယႃႉသင်ႇၶႃႇတႅၵ်ႇပဵၼ်သွင် ၶႃႈတၢႆၸဝ်ႈရႁၢၼ်းတႃႇ ၶႃႈပေႃႈၶႃႈမႄႈၼၼ်ႉတႄႉၵေႃႈ ဢမ်ႇၸၢင်ႈလိူၵ်ႈဢဝ်ဢႃႈ သဵၼ်ႈတၢင်းမၼ်း လိူဝ်သေလူဝ်ႇ ထႅမ်သၢင်ႈပႃႇရမီႇ တႃႇတေပဵၼ်ပၸ်ႉၸေၵပုတ်ႉထ ပိူင်လဵဝ်ၵူၺ်း။ သဵၼ်ႈတၢင်းတႃႇတေပဵၼ်ပၸ်ႉၸေၵပုတ်ႉထၼႆႉ မီးဢၼ်ၼၼ်ႉၶေႃႈလဵဝ်၊ တေပဵၼ်မႁႃႇသႃႇဝၵၵေႃႈ ဢမ်ႇၸၢင်ႈပဵၼ်၊ ဢရိယႃႇၵေႃႈ ဢမ်ႇၸၢင်ႈၵိူတ်ႇၶိုၼ်ႈလႆႈ ဢမ်ႇၸၢင်ႈပဵၼ်လႆႈဢႃႈ။ တေလႆႈပဵၼ်ပၸ်ႉၸေၵပုတ်ႉထ တေလႆႈပဵၼ်ၽြႃးလဵၵ်ႉၽြႃးဢွၼ်ႇႁင်းၵူၺ်းၼၼ်ႉ။ ဢၼ်ၼၼ်ႉတႄႉ မၼ်းမီးသဵၼ်ႈတၢင်းၸိူင်ႉၼၼ်။ ပုၼ်ႈတႃႇတေပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉၼႆၵေႃႈ တေလႆႈသၢင်ႈထႅမ်ပႃႇရမီႇ မိူၼ်ၼင်ႇ ပိၺ်ႇၺႃႇထိၵ ဝီႇရိယထိၵ သတ်ႉထႃႇထိၵ မၼ်းၸႅၵ်ႇၽေဝႆႉယူႇသၢမ်ပုၼ်ႈၼၼ်ႉၵေႃႈ ဢၼ်ၼၼ်ႉၵေႃႈ ဢမ်ႇငၢႆႈငၢႆႈ။ သင်ဝႃႈမၼ်းမီးၼႆၵေႃႈ ႁဝ်းလူဝ်ႇထွၼ်ဢႃႈ။ ပေႃးၶႂ်ႈထူပ်းၶႂ်ႈၺႃးတြႃး ၼႂ်းၽဝၸႃႇတၼ်ႇၼႆႉ ပေႃးမၼ်းထွၼ်ၵေႃႈ မၢင်ပွၵ်ႈၼႆႉ မၼ်းၵႆႉမီးၼႃႇ။ ပေႃးႁဝ်းထွၼ်ၵေႃႈ မၼ်းတေဝဝ်ၼၼ်ႉ။ မိူၼ်ၼင်ႇပဵၼ်မႁႃႇသႃႇဝၵ ဢၵ်ႉၵရသႃႇဝၵၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းဢမ်ႇၸၢင်ႈဝႃႈလူး။ ပေႃးႁဝ်းႁဵတ်း တင်ႈၸႂ်ႁဵတ်းတႄႉတႄႉလႄႈ မၼ်းယင်းမႃးယႃႉမႃးၵဝ်းၼႆၵေႃႈ ႁဝ်းၵေႃႈဢထိထၢၼ်ႇ ဢေႃႈ ၵဝ်ဢမ်ႇၶႂ်ႈပဵၼ်သင်ဢဝ်ဢႃႈ၊ ၽြႃးၵေႃႈ ၵဝ်ဢမ်ႇၶႂ်ႈပဵၼ်၊ ပၸ်ႉၸေၵပုတ်ႉထၵေႃႈ ၵဝ်ဢမ်ႇၶႂ်ႈပဵၼ်၊ မႁႃႇသႃႇဝၵ ဢၵ်ႉၵရသႃႇဝၵၼၼ်ႉ ၵဝ်ၵေႃႈဢမ်ႇပဵၼ်။ ၵဝ်ဢမ်ႇၶႂ်ႈပဵၼ်ဢီႈၸိူဝ်ႉဢီႈလွင်ႈဢႃႈ။ ၶိုဝ်းမၼ်းယဝ်ႉၼႂ်းၽဝၸႃႇတၼ်ႇၼႆႉၵမ်းလဵဝ်။ တြႃးမၼ်းယူႇတီႈလႂ်မီးတီႈလႂ်ၵေႃႈ မႃးဝႆးဝႆးၵေႃႈ တၢႆၵေႃႈတိူင်းမၼ်းဢႃႈ။ ၵဝ်တေယွမ်းဢဝ်ဢႃႈ ယုဢသၢၵ်ႈၵဝ်လႅၵ်ႈဢဝ်ဢႃႈ။ ၶိုဝ်းမၼ်းမႃးထူပ်းမႃးၺႃးၵမ်းလဵဝ်။ ၶိုဝ်းမၼ်းပေႃးလႆႈႁူႉလႆႈႁၼ်လႆႈလႅင်းလီလီၵမ်းလဵဝ်။ ၼႆႉ မၢင်ပွၵ်ႈ ပေႃးႁဝ်းၼင်ႈၵေႃႈ ပေႃးမၼ်းႁၼ်ၸဵပ်း တူၺ်းၸိုဝ်ႈၵေႃႈ ၸဵပ်းဢမ်ႇႁၼ်ၼႆ တေလႆႈဢထိထၢၼ်ႇၸိူင်ႉၼႆ။ ပေႃးဝႃႈယင်းတိုၵ်ႉႁၼ်ၸဵပ်းယူႇတႄႉ ၵေႃႈဢမ်ႇလူဝ်ႇဢထိထၢၼ်ႇ တီႈမၼ်းပေႃးၸဵပ်းယူႇ။ ၵမ်ႈၼမ်ၼႆႉ ဢၼ်မၼ်းႁၼ်ၸဵပ်းၼႆႉ မၼ်းပဵၼ်ဢၼ်ႇတရႄႇ။ မၢင်ပွၵ်ႈႁဝ်းတူၺ်းၼင်ႈ သွင်ၵေႃႈတိုၵ်း သၢမ်ၵေႃႈတိုၵ်း သီႇၵေႃႈတိုၵ်း ႁႃႈၵေႃႈတိုၵ်း ပေႃးတူၺ်းႁၢႆပႅတ်ႈၼႆ ဢမ်ႇမီးသင်။ ၸဵပ်းၵေႃႈႁၢႆၵႂႃႇ တၢင်းၼႂ်းၵေႃႈဢမ်ႇမီး။ ပေႃးၶၼ်သမ်ႉၶိုၼ်းသိုပ်ႇၼင်ႈၵႂႃႇတူၺ်း ၵႂႃႇတူၺ်းမႃး သမ်ႉႁၢႆပႅတ်ႈလႄႈ ဢၼ်ၼၼ်ႉၼႆႉ မၼ်းလူဝ်ႇထွၼ်မူတ်းမူတ်း။ တီႈဢၼ်ဝႃႈမႃးတင်းသဵင်ႈၼၼ်ႉ ႁဝ်းဢမ်ႇၸၢင်ႈဝႃႈလူး။ ၸၢတ်ႈၼႆႉ ႁဝ်းဢမ်ႇလႆႈသူးတွင်းဝႆႉၼႆၵေႃႈ ၸၢတ်ႈလင်ပူၼ်ႉမႃးၼႆႉ ပဵၼ်ႁိုဝ် ႁဝ်းၵေႃႈဢမ်ႇႁူႉၼႃႇ။ လႄႈသင် ၵမ်းၼႆႉ သွင်မႃးၼႆႉ ႁဝ်းဢမ်ႇၸၢင်ႈဝႃႈ ၸႂ်ႁဝ်းလႆႈဝူၼ်ႉၽိတ်း သူပ်းႁဝ်းလႆႈလၢတ်ႈၽိတ်း တူဝ်ႁဝ်းလႆႈႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မႄႈထိၼ်မႄႈသၢႆး ၼမ်ႉၵွင်းၵၢၼ်ႇၼၼ်ႉ လႄႈသင် ႁဝ်းၵေႃႈၸၢင်ႈမေႃဝူၼ်ႉၽိတ်းတိူဝ်ႉ ၸၢင်ႈလၢတ်ႈၽိတ်းတိူဝ်ႉ ၸၢင်ႈႁဵတ်းၽိတ်းတိူဝ်ႉ။ ၸွင်ႇဝႃႈ ႁဝ်းဢွၼ်ၵၼ်ဝႆႈၽြႃး တြႃး သင်ႇၶႃႇ လူႇၶၼ်ႇထႃႇႁႃႈပိူင်ယဝ်ႉၼႆၵေႃႈ ႁဝ်းၵေႃႈဢွၼ်ၵၼ်ၵၼ်ႇတေႃးဢရိယႃႇ။ ၵွပ်ႈပိူဝ်ႈၵူဝ်ႁဝ်းလႆႈဝူၼ်ႉၽိတ်း လၢတ်ႈၽိတ်း ႁဵတ်းၽိတ်းၼၼ်ႉၼႃႇ ႁဝ်းဢမ်ႇၸၢင်ႈဝႃႈၼႃႇ။ မၢင်ပွၵ်ႈၼႆႉ ႁဝ်းဢမ်ႇတၼ်းႁူႉလူး ဢဝ်ၼႆႉမႃးပၼ်ဢိတ်းၼိုင်ႈ ဢဝ်မိူၼ်ၸႂ်ႉဢဝ်ၼၼ်ႉၼႃႇ ၵေႃႈလႆႈပဵၼ်ဢရိယႃႇ ႁဝ်းဢမ်ႇႁူႉၼႃႇ။ မၼ်းလီၵူဝ်ၼင်ႇၵဝ်ႇ ယူႇလၢႆလႄႈ။ ပေႃးႁဝ်းသၢင်ႈလၢင်း မိူဝ်ႈလႂ်မိူဝ်ႈၼၼ်ႉၵေႃႈ ႁဝ်းသၢင်ႈလၢင်း သၢင်ႈလၢင်းၼႆႉတီႈၵေႃႈ ႁဝ်းၵေႃႈ မိူၼ်မိူဝ်ႈႁဝ်းၵၼ်ႇတေႃးၼၼ်ႉၵေႃႈ ႁဝ်းၵေႃႈတင်ႈၸႂ်တင်ႈၶေႃး သင်လႃႇလႆႈဝူၼ်ႉၽိတ်း လၢတ်ႈၽိတ်း ႁဵတ်းၽိတ်းၼႆၵေႃႈ ယႃႇပေမီးဢၼ်ႇတရႄႇ ဢၼ်ႇတရၢႆး တႃႇဢၼ်ႁဝ်းတေႁဵတ်းၵၢၼ်တြႃးၼႆႉ ႁဝ်းၵေႃႈၵၼ်ႇတေႃးၸွမ်းလီလီ။ ပေႃးပဵၼ်ၸိူင်ႉၼၼ်ၼႆတႄႉၵေႃႈ ၸင်ႇဝႃႈ မႃႇၼၵေႃႈလီ လေႃးၽ တေႃးသၵေႃႈလီၼႆ တီႈမၼ်းမီးၼၼ်ႉ မၼ်းၸၢင်ႈဝႃႈလႆႈ ၶိုဝ်း ၸႂ်ႁဝ်းၼၼ်ႉ ပေႃးၸိုၼ်ႈၵႂႃႇၶဝ်ႈသႂ်ႇယူႇ ၵူႈၶိင်ႇၵူႈၶၢဝ်းယၢမ်း ယႃႇပေမၼ်းမီး လွင်ႈတၢင်းၵိတ်ႇၶွင်ႈ ဢၼ်ႁဝ်းႁဵတ်းႁႂ်ႈႁဝ်းမႆႈၸႂ် တုၵ်ႉၶၸႂ်။ မဵတ်ႉတႃႇၼၼ်ႉၼႆၵေႃႈ တေလႆႈပၼ်ၽဵင်ႇၽဵင်ႇ၊ ႁၵ်ႉၵေႃႈလီ ၸင်းၵေႃႈလီ ႁိမ်းႁွမ်းၵေႃႈလီ ဢၼ်တိုၵ်ႉယူႇဝႆႉၼႆႉၵေႃႈလီ၊ ဢၼ်တိုၵ်ႉၵႂႃႇ ဢၼ်ၵႂႃႇယဝ်ႉၼႆႉၵေႃႈလီဢႃႈ၊ ႁဝ်းၵေႃႈလူဝ်ႇသူင်ႇပၼ်ၶဝ် ႁႂ်ႈၶဝ်လႆႈၵတ်းယဵၼ်သၢမ်းသႃႇ။ ဢၼ်ၼႆႉၵေႃႈ ပဵၼ်ႁႅင်းဢၼ်ၼိုင်ႈ တႃႇတေႁဵတ်းႁႂ်ႈႁဝ်းတူဝ်းတွၼ်းၵႂႃႇတၢင်းၼႃႈ။ ၵွပ်ႈပိူဝ်ႈၸႂ်ႁဝ်းၸိုၼ်ႈပွတ်ႇၶၢဝ်သႂ်ယဝ်ႉၼႆလႄႈ ပေႃးၸိုၼ်ႈပွတ်ႇၶၢဝ်သႂ်ယဝ်ႉၼႆၵေႃႈ တူဝ်ၵေႃႈၼိမ် ၸႂ်ၵေႃႈၼိမ်မႃး၊ ပိင်ႇၺႃႇၼႆႉၵေႃႈ ၵိူတ်ႇၶိုၼ်ႈမႃးလႆႈ။ တွင်းဝႃႈ ၵၼ်ႇတေႃး ၵၼ်ႇတေႃးထႅင်ႈ ၵၼ်ႇတေႃး ၵၼ်ႇတေႃးထႅင်ႈ မၼ်းလူဝ်ႇလႆႈႁဵတ်းတၢၼ်ႇၼၼ်ႉ။ ပေႃးပဵၼ်လႆႈတႄႉ ၼိုင်ႈဝၼ်း ၼိုင်ႈဝၼ်းၼႆႉ မၼ်းတိုၼ်းမီးဢႃႈ။ ဢေႃႈ ဝၼ်းမိူဝ်ႈၼႆႉၼႆႉ ႁဝ်းၵႂႃႇႁၼ်သင်ၽွင်ႈဢေႈ၊ ႁဝ်းၵႂႃႇလၢတ်ႈသင်ၽွင်ႈဢေႈ၊ ႁဝ်းသမ်ႉထွမ်ႇငိၼ်းသင်ၽွင်ႈဢေႈ။ ၶွင်ဝႃႈ မဵဝ်းၵူၼ်းယူႇၸွမ်းၵၼ်ၼႆႉ မၼ်းတိုၼ်းမီး လွင်ႈတၢင်းတုမ်ႉတိူဝ်ႉ ၼမ်ၵေႃႈၵႄႇ။ ပေႃးလၢတ်ႈၵမ်ႉၵၼ်မႃး သွင်သၢမ်ၶေႃႈ သီႇႁႃႈၶေႃႈမႃးၼႆၵေႃႈ မၼ်းၸၢင်ႈတုမ်ႉတိူဝ်ႉၵၼ်ၵႂႃႇ။ ၵွပ်ႈပိူဝ်ႈၼၼ် ႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းဝၼ်းမိူဝ်ႈၼႆႉ ႁဝ်းလႆႈၽိတ်းသင်ဝႆႉ တင်ႈတႄႇၸဝ်ႉထိုင်ၶမ်ႈၼႆႉ ႁဝ်းလႆႈလၢတ်ႈသင်ဝႆႉ။ ဢေႃႈ ၵဝ်လႆႈလၢတ်ႈၵူၼ်းၵေႃႉၼႆႉ လွင်ႈၵူၼ်းၵေႃႉၼႆႉၵေႃႉၼႃႇ၊ ဢေႃႈ ၵဝ်လႆႈဝႃႈႁင်းၼႆႉႁင်းၼႃႇ၊ ၵဝ်လႆႈႁၼ်ဢၼ်ၼႆႉဢၼ်ၼႃႇလႄႈ ႁဵတ်းႁႂ်ႈၵဝ်ၶႂ်ႈလၢတ်ႈ ႁဵတ်းႁႂ်ႈၵဝ်ဝူၼ်ႉၵႂႃႇ ႁဵတ်းႁႂ်ႈၵဝ်လႆႈႁဵတ်းလႆႈလၢတ်ႈၵႂႃႇၼႆႉ ၶႅၼ်းတေႃႈဝၢင်းၶႂၢင်း ယႃႇပေလႆႈမီးဢၼ်တရႄႇဢၼ်တရၢႆး။ ႁဝ်းၵေႃႈလူဝ်ႇမေႃယွမ်း ယွတ်ႈယွၼ်း ဝၢင်းၶႂၢင်းပၼ်ၼႆႉ ယွမ်းၽိတ်းၼၼ်ႉၼႃႇ ယွမ်းတၢင်းၽိတ်းၸဝ်ႈၵဝ်ႇ။ သင်ဝႃႈ ႁတ်းလၢတ်ႈၼႆၵေႃႈ ႁဝ်းလူဝ်ႇဝႃႈၼႂ်းၸႂ်ၼၼ်ႉ။ ပေႃးဝႃႈႁတ်းလၢတ်ႈတႄႉၵေႃႈ ၶႅၼ်းလီ။ ၵူၼ်းႁဝ်းယူႇလၢႆလႄႈ မိူဝ်ႈယင်းတိုၵ်ႉမီးတူဝ်မီးတူၼ်ယူႇၼႆႉ လုၵ်ႈလႄႈသင် ပေႃႈမႄႈလႄႈသင် ပီႈၼွင်ႉၵၼ်လႄႈသင် ပေႃးဝႃႈမၼ်းမီးလွင်ႈတၢင်းၽိတ်းၼိူဝ်ၵၼ်မႃးယဝ်ႉၼႆၼႆႉ မၼ်းလူဝ်ႇဝၢင်းၶႂၢင်း ဢႁူဝ်သိၵမ်ႇၵၼ် တင်ႈတႄႇမိူဝ်ႈတိုၵ်ႉပဵၼ်တူဝ်ပဵၼ်ၸႂ်ၼႆႉ တိုၵ်ႉမီးတူဝ်မီးၸႂ်ၼႆႉ လဵင်ႉလူလုမ်းလႃးပေႃႈမႄႈၵေႃႈမိူၼ်ၵၼ်ၼႃႇ။ တႃႇတေဝၢင်းၶႂၢင်းတၢင်းၽိတ်းၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ။ သင်ဝႃႈလႆႈၽိတ်းလႆႈပိူင်ႈလႆႈတိူဝ်ႉၵႂႃႇၼႆၵေႃႈ ၶႅၼ်းတေႃႈ ဝၢင်းၶႂၢင်းပၼ် ယႃႇပေမၼ်းမီး လွင်ႈတၢင်းၶွင်ၶမ်ၸႂ်ၼႆႉၼႃႇ။ မၼ်းလူဝ်ႇဢႁူဝ်သိၵမ်ႇၵၼ် တင်ႈတႄႇမိူဝ်ႈတိုၵ်ႉပဵၼ်ၵူၼ်းယူႇ ပေႃးတေဝႃႈတႄႉ။ တၢႆၵႂႃႇယဝ်ႉၼႆၵေႃႈ သမ်ႉၵႂႃႇဢႁူဝ်သိၵမ်ႇၵေႃႈ မၼ်းထုရႃႉၼႃႇ။ ဢၼ်ပိူၼ်ႈတၢႆၵႂႃႇၼႆႉ ၵႂႃႇဝဵၼ်း ၶႅၼ်းတေႃႈ ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း သင်ဝႃႈလႆႈႁဵတ်းၽိတ်းပိူင်ႈၵႂႃႇၼႆ ႁႂ်ႈဢႁူဝ်သိၵမ်ႇပၼ်ၵၼ်ၼႃႇၼႆ။ ၸိူဝ်းတေတၢႆယဝ်ႉၼႃႇ မၼ်းတေၵႂႃႇႁူႉသင်ဢေႃႈ။ မၼ်းတေလုၵ်ႉမႃးလႄႈ ၵဝ်တေပၼ်ၶႂၢင်းသူ ဢၼ်ၼႆႉၵေႃႈ မၼ်းဝႃႈၼႆ။ ၵွပ်ႈပိူဝ်ႈၼၼ် မိူဝ်ႈယင်းတိုၵ်ႉမီးတူဝ်မီးၸႂ်ယူႇၼႆႉ မၼ်းလူဝ်ႇယွၼ်းၶႂၢင်းတၢင်းၽိတ်းၵၼ် မိူဝ်ႈယင်းတိုၵ်ႉမီး ႁွင်ႉဢႁူဝ်သိၵမ်ႇတေႃႇၵၼ် မိူဝ်ႈယင်းတိုၵ်ႉမီးတူဝ်မီးၸႂ်ယူႇၼႃႇ။ လဵင်ႉလူလုမ်းလႃးပေႃႈမႄႈၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ လူဝ်ႇပႂ်ႉဝႃႈ မိူဝ်ႈႁဝ်းတိုၵ်ႉမီး ႁဝ်းတေလဵင်ႉ ဢမ်ႇၸႂ်ႈ။ မဵဝ်းလဵင်ႉပေႃႈမႄႈၼႆႉ မၼ်းမီးလဵင်ႉလၢႆလၢႆၸိူဝ်ႉလၢႆလွင်ႈ။ ၵၢၼ်လဵင်ႉပေႃႈမႄႈၼႆႉ ဢမ်ႇၸႂ်ႈဝႃႈ မီးငိုၼ်းမီးၶမ်း ႁဝ်းလဵင်ႉပေႃႈမႄႈလႄႈ ဝႃႈပဵၼ်ၵၢၼ်လဵင်ႉပေႃႈမႄႈ ဢမ်ႇၸႂ်ႈ။ ႁဝ်းတေပိၼ်ႇတူဝ်ပိၼ်ႇၸႂ်ႁဝ်းယဝ်ႉဢႃႈ။ ၵွပ်ႈပိူဝ်ႈႁဝ်းၼႆႉ ႁဵတ်းၵႂႃႇၵႃႈဝႃႈၵႃႈပဵၼ် ပိူၼ်ႈဝႃႈသင်ၵေႃႈဢမ်ႇထွမ်ႇ။ ဢၼ်လီသမ်ႉဢမ်ႇၸႂ်ႈႁဵတ်း ႁဵတ်းဢမ်ႇလီလွၼ်ႉလွၼ်ႉ။ ပိူၼ်ႈဝႃႈယႃႇပေမိူဝ်းမိူဝ်း ပိူၼ်ႈဝႃႈယႃႇပေဢႅဝ်ႇဢႅဝ်ႇ ပိူၼ်ႈဝႃႈယႃႇပေၵိၼ်ၵိၼ်။ ၵွပ်ႈပိူဝ်ႈမၼ်းၽိတ်းလႄႈ ၸင်ႇတေႁၢမ်ႈၼႆလႄႈ ႁဝ်းၵေႃႈသမ်ႉတိုဝ်ႉလႆႈႁဵတ်းၵႂႃႇ မဝ်းၵႂႃႇ ယွင်ႇၵႂႃႇ။ ၸိူင်ႉၼႆ ဢၼ်ၼႆႉမၼ်းပဵၼ်တၢင်းၽိတ်းမူတ်း။ ပေႃးပဵၼ်ၼၼ်မႃး တွၼ်ႈၼႆႉၵႂႃႇၼႆႉ ႁဝ်းတေဢမ်ႇႁဵတ်းယဝ်ႉ လွင်ႈတၢင်းဢမ်ႇလီၼႆႉ။ ဢၼ်မၼ်းႁူႉငၢႆႈလိူဝ်ပိူၼ်ႈၼၼ်ႉ ဢမ်ႇလၵ်ႉဢဝ်ၶူဝ်းၶွင်၊ ဢမ်ႇဝႃႈၵမ်းပႅတ်ႉၵမ်းလႅၼ်၊ ဢမ်ႇၵိၼ်လဝ်ႈမဝ်းယႃႈ။ ဢၼ်ၼႆႉမၼ်းၶိုၵ်ႉၼႃႇ။ ဢၼ်ႁဝ်းယူႇၼႂ်းႁေႃၼႂ်းႁိူၼ်း ယူႇၸွမ်းပေႃႈၸွမ်းမႄႈ ယူႇၸွမ်းမေး ယူႇၸွမ်းၽူဝ် ယူႇၸွမ်းလုၵ်ႈၸွမ်းလၢင်းၼႆႉ ၵွပ်ႈပိူဝ်ႈသၢမ်တူဝ်ၼႆႉ မၢင်ပွၵ်ႈ ပေႃးမီးငိုၼ်းမီးၶမ်းမႃးၼႆ သမ်ႉႁဵတ်းၵႂႃႇၵႃႈဝႃႈၵႃႈပဵၼ်။ မၼ်းသမ်ႉၽိတ်းၶိုၼ်ႈမႃး။ ပေႃးပဵၼ်ၵူၼ်းၸၢႆးၼႆၵေႃႈ ၵႃႇမေႇသုမိတ်ႉသႃႇ မၼ်းၵေႃႈၸၢင်ႈပဵၼ်ၸိူင်ႉၼၼ်မႃး။ ၸွင်ႇဝႃႈ ၵၢၼ်ၵူၼ်းၸၢႆးဝႃႈၼႆႉ ပေႃးမၼ်းတေပိူင်ႈၼႆႉ တူၺ်းမိူဝ်ႈမီးငိုၼ်းဝႃႈ။ ဢၵျၢင်ႉၵူၼ်းၸၢႆးၼႆႉ မၼ်းတေပိူင်ႈမိူဝ်ႈမီးငိုၼ်းဝႃႈ။ ဢၵျၢင်ႉၽူႈယိင်းၼၼ်ႉၼႆႉ တူၺ်းမိူဝ်ႈႁဝ်းၽၢၼ်ဝႃႈ။ ပေႃးမၼ်းယူႇၸွမ်းႁဝ်းလႆႈလႄႈ ဢၼ်ၼၼ်ႉၸင်ႇတေႁွင်ႉဝႃႈ ပဵၼ်ၽူဝ်လီမေးလီၵၼ်ဝႃႈ။ ၵူၼ်းၸၢႆးၼၼ်ႉၼႆႉၵေႃႈ ပေႃးမၢၵ်ႈမီးလီပဵၼ်မႃးၼႆႉၵေႃႈ ပေႃးဢၵျၢင်ႉပဵၼ်ၼႆႉၵေႃႈ ထိုဝ်ဝႃႈပဵၼ်ၽူဝ်လီယူႇၼင်ႇၵဝ်ႇ။ ၼႆႉႁဝ်းဝႃႈၵၢၼ်ၵူၼ်း။ ၵူၺ်းၵႃႈ ၵၢၼ်ဢၼ်ႁဝ်းယူႇၸွမ်းႁေႃၸွမ်းႁိူၼ်း ယူႇၸွမ်းပေႃႈၸွမ်းမႄႈၼႆႉ ယူႇၸွမ်းပီႈၸွမ်းၼွင်ႉၼႆႉ ဢၼ်လူဝ်ႇထိင်းၼၼ်ႉ ၼိုင်ႈ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ သွင် ဢမ်ႇၵိၼ်လဝ်ႈမဝ်းယႃႈ၊ သၢမ် ဢမ်ႇဝႃႈၵမ်းပႅတ်ႉၵမ်းလႅၼ်။ ၼႆႉသၢမ်တူဝ်ၼႆႉ လမ်ႇလွင်ႈ။ လွင်ႈဝူၼ်ႉဢမ်ႇလီ လွင်ႈလၢတ်ႈဢမ်ႇလီ လွင်ႈႁဵတ်းဢမ်ႇလီၼႆႉ သင်ဝႃႈႁဝ်းဢမ်ႇမီးလွင်ႈတၢင်းမၢၵ်ႈမီးလီပဵၼ် ဢမ်ႇမီးငိုၼ်းလုမ်းလႃး ပေႃႈမႄႈႁဝ်းလႄႈသင် ဢမ်ႇပၼ်လဵင်ႉလႆႈၶဝ်ႈၽၵ်း ဢမ်ႇလႆႈလူႇလႆႈတၢၼ်းၶဝ်သေတႃႉၼႆၵေႃႈ ပေႃးႁဝ်းလွတ်ႈၽေး ႁဝ်းဢမ်ႇႁဵတ်းၸွမ်းၼႆႉၼႃႇ ၵၢၼ်တုၸရိူၵ်ႈယူႇ 10 ပိူင်ၼႆႉ ၵၢၼ်တီႈႁဝ်းတေၶိုၼ်းပွၵ်ႈၶိုၼ်းႁဵတ်းၵူၼ်းလီၵူၼ်း ဢၼ်ႁဝ်းႁဵတ်းလီၼႆႉၼႆၵေႃႈ ပုၼ်ႈတႃႇတူဝ်ႁဝ်းၵူၺ်းၼင်ႇၵဝ်ႇ။ ပေႃးဝႃႈပေႃႈမႄႈႁဝ်း ပီႈၼွင်ႉႁဝ်း ႁၼ်ဝႃႈပဵၼ်ၵူၼ်းလီယဝ်ႉ ပဵၼ်ၵူၼ်းတီႈယူႇ ဢမ်ႇၽိတ်းသိၼ်ၽိတ်းထမ်း ဢမ်ႇလၵ်ႉဢမ်ႇလိူတ်ႇ ဢမ်ႇၸူၼ်ယဝ်ႉ ဢမ်ႇဝႃႈၵမ်းပႅတ်ႉၵမ်းလႅၼ်ယဝ်ႉ ဢမ်ႇပႅတ်ႉဢမ်ႇလႅၼ်ယဝ်ႉ ဢမ်ႇၵိၼ်လဝ်ႈမဝ်းယႃႈယဝ်ႉၼႆၵေႃႈ ဢၼ်ၼၼ်ႉၵေႃႈ ပဵၼ်မဵဝ်းဢၼ်ယႃၸႂ်ပေႃႈမႄႈမဵဝ်းၼိုင်ႈ။ လဵင်ႉ ဢေႃႈ လုၵ်ႈၵဝ်ၼႆႉ မိူဝ်ႈလဵဝ်ၼႆႉ မၼ်းပဵၼ်ယဝ်ႉဢႃႈ မၼ်းဢမ်ႇၸႂ်ႈမိူၼ်ၵူႈပွၵ်ႈဢႃႈ။ မိူဝ်ႈၵူႈပွၵ်ႈၼႆႉ ပေႃးယွၼ်းငိုၼ်းလႆႈလၵ်ႉဢဝ်ၼႃႇ။ မီးၵႃးၵေႃႈ ၵႂႃႇၶၢႆၵႃး၊ မီးသဵင်ႇၵႄႇ ၵႂႃႇၶၢႆသဵင်ႇၵႄႇ၊ မီးသပဵင်းၵေႃႈ ၵႂႃႇႁႃၶၢႆသပဵင်းၼႃႇ။ ပေႃးမီးၶူဝ်းငိုၼ်းၶူဝ်းၶမ်းၵေႃႈ လၵ်ႉဢဝ်ၶူဝ်းငိုၼ်းၶူဝ်းၶမ်းၵႂႃႇၶၢႆ၊ မီးငိုၼ်းၵေႃႈ လၵ်ႉငိုၼ်းၼႃႇ၊ မီးသင်ၵေႃႈ ပေႃးဢမ်ႇလိူဝ်ၼၼ်ႉၼႃႇ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈတိတ်းယႃႈတိတ်းလဝ်ႈ မၼ်းၸင်ႇတေႁဵတ်း လႄႈသင်၊ ၵွပ်ႈပိူဝ်ႈၵိၼ်ယႃႈၵိၼ်လဝ်ႈ ၵွပ်ႈပိူဝ်ႈၸိူၵ်ႈဢႅဝ်ႇၸိူၵ်ႈလႄႇ။ ပေႃးပဵၼ်ၼၼ်မႃးၼႆၵေႃႈ သမ်ႉၶီႈပႅတ်ႉမႃးၼႃႇ ၵူၼ်းႁဝ်းၼႆႉ။ ပေႃးမၼ်းၶီႈၵိၼ်ၶီႈလႄႇ ဢေႇလႄႇမႃးၵေႃႈ ပႅတ်ႉၸိူဝ်ႉၵေႃႈ ပႅတ်ႉတိၵ်းတိၵ်းၼႃႇ၊ ၵူႈလူဝ်ႇလႆႈငိုၼ်းၵေႃႈယဝ်ႉၵၼ်ၼႃႇ၊ တေႃႇတႄႉလႆႈၵိၼ်ၵႂႃႇဝၼ်းလႂ်ဝၼ်းၼၼ်ႉၵေႃႈယဝ်ႉၵၼ်။ ၵေႃႈၼႆ ႁဝ်းသမ်ႉမႃးပိၼ်ႇၶိုၼ်းမႃး ဢမ်ႇႁဵတ်းယဝ်ႉ။ ၶွင်ဢၼ်မၼ်းပဵၼ်ၵၢၼ်တၢင်းဢမ်ႇလီ ဢမ်ႇဝႃႈသႃႇသၼႃႇပုတ်ႉထႁဝ်းၵူၺ်း သႃႇသၼႃႇပိူၼ်ႈၵေႃႈ ပိူၼ်ႈတိုၼ်းႁၢမ်ႈႁႄႉဝႆႉ။ ၼႂ်းၼိုင်ႈ ဢဝ်တူဝ်ၸႂ်ပိူၼ်ႈတၢႆ၊ သွင် လၵ်ႉဢဝ်ၶူဝ်းၶွင်ပိူၼ်ႈ၊ သၢမ် ၵူတ်ႉၽူဝ်ၵူတ်ႉမေးပိူၼ်ႈ၊ သီႇ ဝႃႈၵမ်းပႅတ်ႉၵမ်းလႅၼ်၊ ႁႃႈ ၵိၼ်လဝ်ႈမဝ်းယႃႈ။ ၼႂ်းႁႃႈပိူင်ၼႆႉ ပေႃးႁဝ်းႁဵတ်းပိူင်လႂ်ပိူင်ၼိုင်ႈၼႆႉ ႁဝ်းတေၺႃးတၢမ်ႇ။ ပေႃးဢမ်ႇၺႃးတၢမ်ႇၼႆၵေႃႈ ႁဝ်းယူႇၼႂ်းသင်ၶူမ်း ယူႇၼႂ်းၵၢင်ၶႄႇ ပိူၼ်ႈၵေႃႈယူႇဢမ်ႇလႆႈ။ ယူႇၼႂ်းႁိူၼ်းၵေႃႈမႆႈႁိူၼ်း၊ ယူႇၼႂ်းဝၢၼ်ႈၵေႃႈမႆႈဝၢၼ်ႈ၊ ယူႇၼႂ်းမိူင်းၵေႃႈမႆႈမိူင်းဢႃႈ၊ ယူႇတီႈႁိူၼ်းလႂ်ၵေႃႈမႆႈႁိူၼ်းၼၼ်ႉဢႃႈ၊ ယူႇဝၢၼ်ႈလႂ်ၵေႃႈမႆႈဝၢၼ်ႈၼၼ်ႉဢႃႈ၊ ယူႇမိူင်းလႂ်ၵေႃႈမႆႈမိူင်းၼၼ်ႉဢႃႈ။ မၼ်းပဵၼ်ဢၼ်မႆႈဢၼ်ႁွၼ်ႉလွၼ်ႉလွၼ်ႉ။ ၵေႃႈၼႆ ႁဝ်းသမ်ႉပွၵ်ႈၶိုၼ်းမႃး မီးသိၼ်မီးထမ်း၊ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ၊ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ၊ ဢမ်ႇဝႃႈၵမ်းပႅတ်ႉၵမ်းလႅၼ်၊ ဢမ်ႇၵိၼ်လဝ်ႈမဝ်းယႃႈ။ ပေႃးႁဵတ်းၸိူင်ႉၼႆမႃးယဝ်ႉၼႆ ပေႃးပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း ႁၼ်ၼႆၵေႃႈ ဢေႃႈ မိူဝ်ႈလဵဝ်ၼႆႉ မၼ်းပွၵ်ႈၶိုၼ်းမႃးလီယဝ်ႉၼႆၵေႃႈ ဢၼ်ၼၼ်ႉၵေႃႈ ပွင်ႇဝႃႈ လဵင်ႉဢႃႇႁႃႇရတၢင်းၸႂ်ၶွင်ပေႃႈမႄႈ၊ လဵင်ႉဢႃႇႁႃႇရတၢင်းၸႂ်ၶွင်ပီႈၼွင်ႉၼင်ႇၵဝ်ႇ။ ဢၼ်ၼႆႉ လၢႆးတွပ်ႇၵုမ်ႇၵျေးၸူး လၢႆးလီ လၢႆးလဵင်ႉလူလုမ်းလႃး ပေႃႈမႄႈႁဝ်းလႄႈသင် ပီႈၼွင်ႉၸိူဝ်ႉၶိူဝ်းႁဝ်းလႄႈသင်ၼႆႉ ဢၼ်ၼႆႉၵေႃႈ ပဵၼ်လၢႆးတီႈဢၼ်ၵတ်းယဵၼ်ဢၼ်ၼိုင်ႈ။ ဢမ်ႇၸႂ်ႈဝႃႈ ပေႃႈႁဝ်းတၢႆ မႄႈႁဝ်းတၢႆ ၵွႆးၶုၵ်းၸႂ်လႆႈ ဢမ်ႇၸႂ်ႈ။ မိူဝ်ႈပေႃႈမႄႈႁဝ်း ယင်းတိုၵ်ႉမီးတူဝ်မီးတူၼ်ယူႇၼႆႉ ႁဝ်းသမ်ႉဢမ်ႇၶႂ်ႈလုမ်းလႃး ဢမ်ႇၶႂ်ႈထွမ်ႇၵႂၢမ်း။ ထိုင်တီႈတၢႆမႃး သမ်ႉဝႃႈၶုၵ်းၸႂ်လႆႈဝႃႈ ပေႃႈႁဝ်းၸိုၵ်းၵိၼ်ဢၼ်ၼႆႉလူး မႄႈႁဝ်းၸိုၵ်းၵိၼ်ဢၼ်ၼႆႉလူးၼႆ ၵေႃႈယဝ်ႉ ၵႂႃႇႁႅၼ်းၶၼ်ယၢတ်ႇၼမ်ႉၼႆလႄႈ လူႇပၼ်။ တေလႆႈၵိၼ် လႆႈၵိၼ်ၵေႃႈ ယင်းဢမ်ႇႁူႉၼႃႇ။ ပီၼိုင်ႈတင်းပီၼႆႉၵေႃႈ ႁဝ်းၵေႃႈယင်းတေၶုၵ်းၸႂ်လႆႈ ၶဝ်ယင်းတေဢမ်ႇၶုၵ်းၸႂ်လႆႈၵေႃႈ ဢမ်ႇႁူႉ။ ပီၵေႃႈပူၼ်ႉၵႂႃႇလၢႆလၢႆၵၼ်ၼႃႇ။ ဢမ်ႇႁူႉၽႃႉႁူႉသင်ဢႃႈ ယူႇၼႂ်းလပ်းသိင်ႇၽိတ်းၼႆႉၵေႃႈ ၸၢင်ႈမီးယူႇလူးၼၼ်ႉ ၸိူင်ႉၼၼ်။ ၼၼ်ႉၵေႃႈ ႁဝ်းၶုၵ်းၸႂ်လႆႈယူႇသေတႃႉၼႆႉၵေႃႈ ပီၼိုင်ႈၼႆႉ ဢွၵ်ႇဝၢႆ ၶဝ်ႈဝၢႆ ႁူတ်းၼမ်ႉၼႆႉ ပေႃးႁဝ်းပဵၼ်မိူင်းၼိူဝ်ၼႆႉၵေႃႈ ပီမႂ်ႇၶႄႇ ပေႃးႁပ်ႉပီမႂ်ႇတႆးၼႆႉၵေႃႈ ပီမႂ်ႇတႆးထႅင်ႈၼႆႉၵေႃႈၼႃႇ ႁဝ်းဝႃႈ ဢၼ်မၼ်းယႃႇလႆႈလႃးလႃးၼၼ်ႉ ဢွၵ်ႇဝႃႇၶဝ်ႈဝႃႇႁူတ်းၼမ်ႉ ပီၼိုင်ႈသၢမ်ပွၵ်ႈၵၼ်ၼႃႇ ဢၼ်ႁဝ်းႁဵတ်းပၼ် ဢၼ်ႁဝ်းသမ်ႉၵိၼ်ဝၼ်းလႂ်ၼႆႉ သၢမ်ပွၵ်ႈလူး ၸွင်ႇမၼ်းငၢမ်ႇၵၼ် မၼ်းငၢမ်ႇၵၼ်ၼႃႇ။ ပေႃးဝႃႈၼၼ် တၢၼ်ႇႁဝ်းတေလဵင်ႉလူလုမ်းလႃးပေႃႈမႄႈၼႆႉ လဵင်ႉမိူဝ်ႈၶဝ်ဢမ်ႇပႆႇတၢႆၼႆႉ မိူဝ်ႈၶဝ်ယင်းတိုၵ်ႉမီးတူဝ်မီးတူၼ်ယူႇၼႆႉ တၢၼ်ႇႁဝ်းလူဝ်ႇဝၢင်း ႁဝ်းလူဝ်ႇယွမ်းၽိတ်းၵေႃႈ လူဝ်ႇယွမ်းၽိတ်း မိူဝ်ႈၶဝ်ယင်းတိုၵ်ႉမီးယူႇၼႆႉ တၢႆၵႂႃႇယဝ်ႉၵေႃႈ ယွမ်းၽိတ်းၵေႃႈ ဢမ်ႇထုလႃႇၼႃႇ။ ၵၢမ်ႇမၼ်းလႆႈႁဵတ်းဝႆႉယဝ်ႉၵေႃႈ မၼ်းလႆႈဝၢတ်ႇဝႆႉယဝ်ႉၵေႃႈ ပေႃးႁဝ်းဢမ်ႇယႃၼႆၵေႃႈ မၼ်းတေဢမ်ႇႁၢႆၼၼ်ႉ။ မဵဝ်းပေႃႈမႄႈၼႆႉ မၼ်းတိုၼ်းပၼ်ၶႂၢင်ႉလုၵ်ႈလၢင်းယူႇယဝ်ႉ။ ႁဝ်းလူဝ်ႇမေႃပဵၼ်တူဝ်ပဵၼ်ၸႂ်ႁဝ်းၵူၺ်းဢႃႈ။ ပေႃးဝႃႈၼၼ် ပေႃးႁဝ်းႁဵတ်းၸိူင်ႉၼၼ်ၼၼ်ႉၼႆႉ ႁဝ်းႁဵတ်းၵၢၼ်လေႃးၵုတ်ႉတရႃႇၵေႃႈလီ ၵၢၼ်လေႃးၵီႇၵေႃႈလီ မၼ်းတိုၼ်းဢွင်ႇဢႃႈ။ ပေႃးႁဝ်းယူႇၸွမ်းသိၼ်ၸွမ်းထမ်းၼႃႇ ၵွပ်ႈပိူဝ်ႈၶုၼ်ၽီၼႆႉ မၼ်းလႆႈၵႂႃႇပဵၼ်ၶုၼ်ၽီ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းလဵင်ႉလူလုမ်းလႃးပေႃႈမႄႈ တေႃႇၸူဝ်ႈဢသၢၵ်ႈၵႂႃႇ တူၺ်းထိုင်ပေႃႈမႄႈၼႆႉ။ သွင်မႃးၼႆႉ ဢၼ်ဝႃႈၸႂ်လမ်ၼႆႉ တိုၼ်းဢမ်ႇမီးဝႃႈ။ ႁဵတ်းၵၢၼ်လူႇၵၢၼ်သင် ႁဵတ်းၵူႈၸိူဝ်ႉၵူႈလွင်ႈ ပိူၼ်ႈမႃးသႄႉမႃးၼႄး မႃးဝႃႈမႃးထႃႉမႃးလႃႇ ပိူၼ်ႈတေၶႃႈတေႁႅမ်ၵေႃႈ ဢၼ်မႃးၵၢၼ်ၸႂ်လမ် ဢိတ်းၼိုင်ႈၵေႃႈဢမ်ႇမီးဝႃႈ။ တႃႇတေၸႂ်လမ် ဢၼ်ပိူၼ်ႈမႃးႁဵတ်းႁၢင်ႈႁၢႆႉၵၼ် မိူၼ်ၼင်ႇၶုၼ်သဵတ်ႈၸႃး ၶုၼ်မႃႇၶႃႉၼၼ်ႉ ၵွပ်ႈပိူဝ်ႈမၼ်းထိုဝ်ထမ်းဢၼ်ၼႆႉ မၼ်းၸင်ႇလႆႈၵႂႃႇပဵၼ်ၶုၼ်ၽီယူႇၼႂ်းမိူင်းၽီၼၼ်ႉၼႃႇ။ သဵၼ်ႈတၢင်းတႃႇတေပဵၼ်ၶုၼ်သဵတ်ႈၸႃး တႃႇတေပဵၼ်ၶုၼ်ဢိၼ်းၼၼ်ႉ တေလႆႈမီးသိၼ်ဝႃႈ။ သိၼ်ႁႃႈၼႆႉ တေလႆႈမီးဝႃႈ၊ သိၼ်ႁႃႈၼႆႉ တေလႆႈမၼ်ႈၵိုမ်းဝႃႈ၊ ယဝ်ႉၵေႃႈ ႁဵတ်းပုၼ်ႈတႃႇၵူၼ်းတင်းၼမ်ဝႃႈ။ ဢမ်ႇၸႂ်ႈဝႃႈ ႁဵတ်းပုၼ်ႈတႃႇတူဝ်ၸဝ်ႈၵဝ်ႇ၊ ႁဵတ်းတႃႈႁဵတ်းတၢင်းလႄႈသင်၊ ႁဵတ်းသူၼ်လႄႈသင်၊ ႁဵတ်းၼွင်ႁဵတ်းၼမ်ႉ ႁဵတ်းသႃလႃး တီႈယူႇတီႈသဝ်းၼၼ်ႉလႄႈသင်ၼႆ ႁႂ်ႈပိူၼ်ႈမႃးယူႇၽရီးၼၼ်ႉၼႃႇ။ ႁႂ်ႈပိူၼ်ႈမႃးယူႇမႃးၵိၼ်မႃးသဝ်း ႁပ်ႉတွၼ်ႈ ၵဵပ်းငိုၼ်း ၵဵပ်းၵႃႈၵဵပ်းၶၼ်လႄႈသင်၊ ပိူၼ်ႈႁဵတ်းႁၢႆႉပၼ်သေတႃႉ မိူၼ်ၼင်ႇၽူႈၵၢင်ႉ ဢၼ်ႁဵတ်းႁၢႆႉပၼ်ၶဝ်ၼၼ်ႉ ပေႃးပိူၼ်ႈမၼ်းမႃးၸူၼ်းၶဝ်ဝႃႈ သူမႃးၵုမ်ႇၵႃႈႁဵတ်းတၢင်းၼႆႉ မၼ်းတေမီးဢထိပ်ႉပႄႇသင်၊ တႃႇႁဝ်းမိူဝ်းလဵၼ်ႈထိူၼ်ႇလဵၼ်ႈပႃႇ မိူဝ်းႁႅမ်ပေႃး မိူဝ်းႁႃတူဝ်ထိူၼ်ႇ ယင်းတေလႆႈၵိၼ်ဢေႃႈ ၼႆ ၶဝ်ဢမ်ႇၽွမ်ႉဝႃႈ။ ပေႃးၶဝ်ဢမ်ႇၽွမ်ႉ ၶဝ်မၼ်းသမ်ႉတၢင်ႇဢပျတ်ႈၶဝ်ၼၼ်ႉၼႃႇ။ ၵူၼ်းၸၢႆး 33 ၵေႃႉၼႆႉ ၵႂႃႇလဝ်ႈထိုင်ၶုၼ်ႁေႃၶမ်းၼႆဝႃႈ မိူဝ်ႈလဵဝ်ၼႆႉ မီးၸူၼ်လူင် 33 ၵေႃႉ ၶဝ်တေမႃးလုၵ်ႉၽိုၼ်ႉၸဝ်ႈႁဝ်းဢေႃႈ ၼႆ။ မၼ်းၵေႃႈသမ်ႉထွမ်ႇသီႇထွမ်ႇႁႃႈ ၶုၼ်ႁေႃၶမ်းၼႃႇ။ ပေႃးပဵၼ်ၼၼ်ၵေႃႈ ၸင်ႇတေသင်ႇၼႆလႄႈ ယပ်ႉၶဝ်မႃးတီႈႁႅမ်ၼၼ်ႉ တေၶႃႈတၢႆၶဝ် ႁဵတ်းၸိူင်ႉၵေႃႈ ဢမ်ႇၸၢင်ႈတၢႆ။ ၵေႃႈၼႆ ၸင်ႇတေဢဝ်ၸၢင်ႉဢေႇရဝၼ်ႇၼၼ်ႉ ဢဝ်ယဵပ်ႇ ၸၢင်ႉၵေႃႈ ဢမ်ႇၸၢင်ႈယဵပ်ႇ။ ပေႃးပဵၼ်ၼၼ်ၼႆ မၼ်းႁၼ်ၵူၼ်းၼႆ မၼ်းဢမ်ႇႁတ်းယဵပ်ႇယဝ်ႉၼႆ ဢဝ်ၽႃႈဢဝ်သင် ပေႃးၵေႃႈ ၸၢင်ႉၵေႃႈ ဢမ်ႇယဵပ်ႇ။ မၼ်းၸင်ႇတေဝႃႈ ဢႃႈ မၼ်းဢမ်ႇၸႂ်ႈယဝ်ႉၼႆ ႁွင်ႉၶဝ်မႃးထၢမ်တူၺ်းလီလီလူး။ ၶဝ်ၵေႃႈ ၸင်ႇတေလဝ်ႈၼႄၼႃႇ။ ၵွပ်ႈပိူဝ်ႈၶဝ်ဢွၼ်ၵၼ်ႁဵတ်းတႃႈႁဵတ်းတၢင်းၼႆၼႆႉ ၵွပ်ႈပိူဝ်ႈ ပူႇၵၢင်ႉပူႇၵႄႇ ၵေႃႉၼႆႉ မၼ်းဢမ်ႇၽွမ်ႉ မၼ်းဝႃႈၸိူင်ႉၼႆၼႆၵေႃႈ ဢေႃႈ တီႈတႄႉ မၼ်းပဵၼ်ၸိူင်ႉၼႆလူးၼႆ မၼ်းၸင်ႇတေဢၢပ်ႈၸၢင်ႉလူင်ၼႆပၼ်ၶဝ်။ ၶဝ်ၵေႃႈ ထၢင်ႇလႆႈႁဵတ်းသဵၼ်ႈတၢင်းသၢႆတၢင်း ၼႆႉ ၶုၼ်သဵၼ်ႈတၢင်း တႃႇတေပဵၼ်ၶုၼ်သဵတ်ႈၸႃး ပဵၼ်ၶုၼ်ၽီၼႆႉ ၼိုင်ႈ တေလႆႈမီးသိၼ်ႁႃႈ၊ သွင် တေလႆႈမီးမဵတ်ႉတႃႇ၊ သၢမ် ပိူၼ်ႈလႃႇပိူၼ်ႈဝႃႈ ပိူၼ်ႈၶႂ်ႈဢဝ်တၢႆသေတႃႉၼႆၵေႃႈ တိုၼ်းမီးလွင်ႈတၢင်းၸႂ်လမ် တေႃႇၵူၼ်းၵေႃႉၼၼ်ႉဢိတ်း။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်း တႃႇတေပဵၼ်ၽီၼၼ်ႉ။ ယဝ်ႉၵေႃႈ လဵင်ႉလူလုမ်းလႃးပေႃႈမႄႈ တေႃႇၸူဝ်ႈဢသၢၵ်ႈသၢႆၸႂ် ၼႆႉ ပေႃးႁဝ်းႁဵတ်းလႆႈသဵၼ်ႈႁႃႈသဵၼ်ႈၼႆၵေႃႈ ႁဝ်းၵေႃႈၵႂႃႇပဵၼ်ၶုၼ်ၽီဢႃႉ ပေႃးၽႂ်ႁဵတ်းလႆႈၵေႃႈ။ ၵွပ်ႈပိူဝ်ႈၼၼ်ၼႆ ၸွင်ႇဝႃႈ ပေႃႈမႄႈႁဝ်းၼႆႉ မၼ်းမိူၼ်ၽြႃးႁဝ်း ၵွပ်ႈပိူဝ်ႈသင်ၼႃႇ တေဝႃႈပဵၼ်သၢင်ႇငဝ်ႈႁဝ်းၵေႃႈဝႃႈ ပဵၼ်ၽြႃးႁဝ်းၵေႃႈဝႃႈ ၵွပ်ႈပိူဝ်ႈမၼ်းလဵင်ႉလူလုမ်းလႃးႁဝ်းမႃး တင်ႈတႄႇၼႂ်းတွင်ႉမႃးလူး။ ၼင်ႇႁိုဝ် ႁဝ်းတေႁူလီတႃလီ ၼင်ႇႁဝ်းပေႃးတေလႆႈယူႇလီၵိၼ်လီၼႆၵေႃႈ လဵင်ႉလူလုမ်းလႃးတူၺ်းထိုင်ႁဝ်းမႃးၼႃႇ။ ၸွင်ႇဝႃႈ ၵုင်ႇၵျေးၸူးပေႃႈမႄႈၼႆႉ တေႁႂ်ႈတွပ်ႇတႅၼ်းၶိုၼ်းၼႆႉ မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈၼႆႉပေႃႈ။ ဢဝ်ပေႃႈႁဝ်းမႄႈႁဝ်းမႃးဝၢင်းဝႆႉၼိူဝ်ဝႃႇႁဝ်း ၶီႈသႂ်ႇယဵဝ်ႈသႂ်ႇတီႈၼႆႈ ၵိၼ်တီႈၼႆႈ ၼွၼ်းတီႈၼႆႈ ၼႆၵေႃႈ တေဝႃႈတွပ်ႇၵုင်ႇၵျေးၸူးပေႃႈမႄႈသုတ်း ဢမ်ႇသုတ်း။ တႃႇတေတွပ်ႇၵုင်ႇၵျေးၸူးပေႃႈမႄႈသုတ်းၼႆႉ ၼိုင်ႈ ႁဝ်းလူဝ်ႇႁဵတ်းၵူၼ်းလီ၊ ယႃႇပေပိူၼ်ႈမႆႈၸႂ်ယွၼ်ႉႁဝ်း၊ ယႃႇပေမၼ်းမီးလွင်ႈတၢင်းမႆႈၸႂ်။ ဢၼ်လမ်ႇလွင်ႈ ပေႃးႁဝ်းပဵၼ်ၵူၼ်းလီၼႆႉ ႁဝ်းယူႇၼႂ်းသိၼ်ၼႂ်းထမ်းလႆႈၼႆႉ မၼ်းၵေႃႈတိုၼ်းလီဢႃႈ။ ၵူၼ်းတီႈမၼ်းလီၼႆႉၵေႃႈ ပိူဝ်ႈမၼ်းယူႇၼႂ်းသိၼ်ၼႂ်းထမ်းလႆႈၼႆႉ မၼ်းလီဢႃႈ။ ဢၼ်ၼႆႉလီ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈႁဝ်းၼၼ်ႉ ၸႂ်လီယွၼ်ႉႁဝ်း။ သွင်မႃး လိူဝ်သေဝႃႈ ပၼ်ဝႃႇပၼ်ႁႅင်း ပေႃႈႁဝ်းမႄႈႁဝ်း တေႁဵတ်းၵၢၼ်လီ ၵၢၼ်ထွတ်ႈၵၢၼ်မျၢတ်ႈ ႁဝ်းလူဝ်ႇသူင်ႇသိူမ် ႁဝ်းလူဝ်ႇပၼ်ႁႅင်း ႁဝ်းလူဝ်ႇႁူမ်ၸူမ်း။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းတွပ်ႇၵုင်ႇၵျေးၸူးပေႃႈမႄႈလႆႈၼင်ႇၵဝ်ႇ။ မိူၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႃႇ ၵႂႃႇလႄႈ မႄႈႁဝ်းပေႃႈႁဝ်း တၢင်းလင်ၼႆႉ ယႃႇပေမႆႈၸႂ်။ ႁဝ်းတေတူၺ်းၵၼ်ၵူၺ်း။ မၼ်းၵေႃႈဢမ်ႇၸႂ်ႈဝႃႈ တေၵႂႃႇယူႇပဵၼ်လိူၼ်ပဵၼ်ပီၵေႃႈဢမ်ႇၸႂ်ႈ။ ပိုတ်ႇပၢင်တြႃးၵေႃႈ 11 ဝၼ်း 11 ဝၼ်းၵူၺ်းလူး။ ဢၼ်ၼႆႉၵေႃႈ ပဵၼ်မဵဝ်းဢၼ်တွပ်ႇၵုင်ႇၵျေးၸူးပေႃႈမႄႈလႆႈ။ ႁဝ်းႁူမ်ၸူမ်းၸွမ်း ဢၼ်လႂ်ႁဝ်းပဵၼ်လႆႈၵေႃႈ ႁဝ်းၸွႆႈ၊ ဢၼ်လႂ်ႁဝ်းဢမ်ႇပဵၼ်လႆႈၼႆၵေႃႈ ႁဝ်းပၼ်ဝႃႇပၼ်ႁႅင်း ဢဝ်ပုၼ်ႈၽွၼ်းၼႆ တၢင်းလင်ၼၼ်ႉၼႆၵေႃႈ လႆႈဝႃႈတွပ်ႇၵုင်ႇၵျေးၸူးပေႃႈမႄႈၼင်ႇၵဝ်ႇ။ ၼႂ်းၵၢၼ်တွပ်ႇၵုင်ႇၵျေးၸူးၼႆႉ ဢမ်ႇၸႂ်ႈဝႃႈ မီးငိုၼ်းမီးၶမ်း သိုဝ်ႉၶမ်းသဵၼ်ႈသဵၼ်ႈယႂ်ႇယႂ်ႇ 5 ဝၢတ်ႇ 10 ဝၢတ်ႇလႄႈ ဢဝ်ပၼ်မႄႈႁဝ်းလႄႈ ဝႃႈတွပ်ႇၵုင်ႇၵျေးၸူးၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ဢွၼ်ႁႂ်ႈပေႃႈမႄႈႁဝ်း ပၼ်ႁႅင်းပေႃႈမႄႈႁဝ်း မႃးၼင်ႈတြႃး မႃးႁဵတ်းၵၢၼ်တြႃးၼႆႉ ဢၼ်ၼႆႉ တွပ်ႇၵုင်ႇၵျေးၸူးပေႃႈမႄႈ။ သင်ဝႃႈတူဝ်ႁဝ်းႁဵတ်းယူႇၼႆၵေႃႈ ပေႃႈမႄႈႁဝ်းဢမ်ႇပဵၼ်လႆႈၼႆၵေႃႈ ဢေႃႈ ဢၼ်ၵဝ်ႁဵတ်းၵၢၼ်တြႃးၼႆႉၼႆၵေႃႈ ပေႃႈမႄႈၵဝ် ဢၼ်တေလႆႈမီးၵုင်ႇၵျေးၸူးၼိူဝ်ၵဝ် တေလႆႈမႅၵ်ႇၵဝ်မႃး ၼႂ်းၶၢဝ်းတၢင်း 8 လိူၼ် 9 လိူၼ် လႆႈလုမ်းလႃးတူၺ်းထိုင်ၵဝ်မႃးၼႆႉ ၵုသူဝ်ႇတၢင်းလီ ဢၼ်ၵဝ်လႆႈႁဵတ်းၼႆႉ ႁႂ်ႈပေႃႈႁဝ်းမႄႈႁဝ်းလႆႈႁပ်ႉႁႂ်ႈၵမ်း ႁႂ်ႈပေႃႈမႄႈႁဝ်း ၵတ်းယဵၼ်သိူဝ်းသႃႇႁႂ်ႈၵမ်းၼႆႉ ၼႆႉၵေႃႈပဵၼ်လွင်ႈလီဢၼ်ၼိုင်ႈၼင်ႇၵဝ်ႇ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ၵၢၼ်ဢၼ်ႁဝ်းလႆႈႁဵတ်းဢၵုသူဝ်ႇ တင်းမူတ်းတင်းသဵင်ႈၼၼ်ႉၼႆၵေႃႈ မၼ်းတေၵွႆႈၵွႆႈႁၢႆၵႂႃႇ။ လွင်ႈတၢင်းဢၼ်လပ်းသိင်ႇၼၼ်ႉၼႆၵေႃႈ မၼ်းၵွႆႈၵွႆႈတေလႅင်းၵႂႃႇၼၼ်ႉၼႃႇ။ ၵွပ်ႈပိူဝ်ႈသင် ဢၼ်လႂ်ၵေႃႈ မၼ်းမီးလၢႆးၵႄႈမၼ်းယၢင်ႇယူႇ။ မၼ်းမီးလၢႆးၵႄႈမၼ်းၼႃႇ ပေႃးႁဝ်းၶႂ်ႈၵႄႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းႁဵတ်းလွင်ႈတၢင်းလီ ယၢင်ႈတွင်း သဵၼ်ႈတၢင်းမျၢတ်ႈ သဵၼ်ႈတၢင်းလီယဝ်ႉၼႆၵေႃႈ တူဝ်ႁဝ်းၵေႃႈၵတ်းယဵၼ် ၸႂ်ႁဝ်းၵေႃႈၵတ်းယဵၼ်။ ႁဝ်းၵိူတ်ႇမႃးၵေႃႈ လိူဝ်သေလူဝ်ႇၵိၼ်ၵၼ်ၼႃႇ၊ ဢၼ်ပျေႃႇဢၼ်မူၼ်ႈၼႆႉ မီးၵိၼ်ၼႆႉ မီးၼွၼ်းၵၼ်လူး။ လိူဝ်သေၼၼ်ႉ မၼ်းပျေႃႇၸိူင်ႉႁိုဝ်လႃႇ၊ မိူၼ်ၼင်ႇႁဝ်းၶႂ်ႈပျေႃႇ ၶႂ်ႈလဵၼ်ႈပျေႃႇ ၼႂ်းလူၵ်ႈလေႃးၵႃႉၼႆႉ မၢင်ၵေႃႉၶဝ်ႁဵတ်းၵၢၼ် ႁဵတ်းတင်းဝၼ်းတင်းဝၼ်း ဝၼ်းသွင်ဝၼ်း ႁဵတ်းပဵၼ်သိပ်းသိပ်းဝၼ်း 14 15 ဝၼ်း ပေႃးထုၵ်ႇငိုၼ်းမႃး လႆႈငိုၼ်း 4-5 ၽၼ်း လႆႈငိုၼ်း 5-6-7 ၽၼ်း ပေႃးၵႂႃႇဢႅဝ်ႇၶိုၼ်း ပေႃးသဵင်ႈၼၼ်ႉၼႃႇ။ တၢင်းပျေႃႇၼၼ်ႉ ပျေႃႇၶႃႈၼၼ်ႉၵႄႈၼႃႇ။ ဢၼ်တုၵ်ႉၶၼႆႉ တုၵ်ႉၶပဵၼ် 14 15 ဝၼ်းၼႃႇ ႁဵတ်းၵၢၼ်ၼႆႉ။ လႅတ်ႇမႃးၵေႃႈလႆႈႁဵတ်း ၽူၼ်မႃးၵေႃႈလႆႈႁဵတ်း၊ မၢင်ပွၵ်ႈၵေႃႈလူဝ်ႇၼႅတ်ႈႁဵတ်း၊ ၼၼ်ႉမၼ်းတေၸဵဝ်းယဝ်ႉ။ ၵေႃႈၼႆ ပေႃးလႆႈငိုၼ်းမႃးၼႆႉ ၶိုၼ်းလဵဝ်ၵၼ်ၼႃႇ ပေႃးယဝ်ႉၼႃႇ ပေႃးၵႂႃႇယဝ်ႉ။ ၵႃႈပၢၼ်ၽွင်းယၢမ်းလဵဝ် ၶႅၼ်းႁၢႆႉယဝ်ႉ ၵမ်းၶဝ်ႈတူႈၵဵမ်းဝႃႈ၊ ၵမ်းၶဝ်ႈၵႂႃႇလဵၼ်ႈတၢင်းၼႆႉဝႃႈ၊ ၵမ်းၵေႃႈယဝ်ႉဝႃႈ မီးငိုၼ်း။ ၼႆႉၼႃႇ တၢင်းပျေႃႇၼႆႉ ပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉၼႃႇ။ ဢၼ်တုၵ်ႉၶၼႆႉ တုၵ်ႉၶမႃးပဵၼ်ၽၢၵ်ႇလိူဝ်ၼေႃႈ ၵူၼ်းႁဵတ်းၵၢၼ်ၼႆႉ။ ပေႃးပျေႃႇမဵဝ်းၸိူင်ႉၼၼ်ၵေႃႈ မၼ်းလီပျေႃႇၼင်ႇၵဝ်ႇ။ မၼ်းပျေႃႇတႄႉၼႃႇ ဝၢႆးမႃးသမ်ႉတုၵ်ႉၶၼေႃႈ။ သမ်ႉလူဝ်ႇၶိုၼ်းသိုပ်ႇႁဵတ်းၵၢၼ်တိၵ်းတိၵ်းၼႃႇ။ မၼ်းဢမ်ႇၸႂ်ႈဝႃႈ တီႈလၼ်ႉၵၼ်ႉၼႆႉ တီႈပီးတီႈၶႅင်လူဝ်ႇသေႇသေႇ ဢမ်ႇၸႂ်ႈလူး။ ၵူၼ်းႁဝ်းၼႆႉ မၼ်းတေထဝ်ႈၵူႈမိုဝ်ႉၵူႈဝၼ်းၼႃႇ။ ဝၼ်းၼႃႈမႃး ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းပဵၼ်မႃးလူး တေႁဵတ်းႁိုဝ် ပေႃးဢမ်ႇမီးငိုၼ်းမီးၶမ်း ပေႃးဢမ်ႇၵဵပ်း ဢမ်ႇမေႃသိမ်း ဢမ်ႇမေႃႁွမ် ဢမ်ႇမီးၵၢၼ်မီးငၢၼ်းၼႆၵေႃႈ မၼ်းဢမ်ႇလႆႈလူး။ ၵွပ်ႈပိူဝ်ႈၼၼ်ၼႃႇ ၼႂ်းပျေႃႇၼႂ်းလူၵ်ႈလေႃးၵႃႉၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ပျေႃႇၼႂ်းလေႃးၵုတ်ႉတရႃႇ ဝႃႈၼၼ်ႉ မၼ်းပဵၼ်ႁိုဝ်ၵေႃႈယဝ်ႉ ႁဝ်းတေႃႇတေလႆႈယူႇလႆႈသဝ်းၵႂႃႇ မၢင်ပွၵ်ႈ မိူၼ်ၼင်ႇႁဝ်းမႃးၶဝ်ႈဢထိထၢၼ်ႇ ဢဝ်သိၼ်ဢဝ်ထမ်းၼၼ်ႉၼႆႉ ၵၢင်ၼႂ်ၸဝ်ႉႁဝ်းၵေႃႈ ဢမ်ႇၸႂ်ႈၵိၼ်ၼမ်ၼမ်။ ၵၢင်ဝၼ်းမႃးၵေႃႈ ၵိၼ်ၶဝ်ႈသုင်းၶဝ်ႈဢေႃႈ။ ဝၼ်းလႂ်သွင်ပွၵ်ႈဢေႃႈၼႆၵေႃႈ ယင်းယူႇလႆႈယူႇ ၵေႃႈဢမ်ႇပဵၼ်သင်။ ဝၢႆးဝၼ်းမႃး ႁဝ်းဢမ်ႇၵိၼ်ၵေႃႈ ဢမ်ႇပဵၼ်သင်ၼင်ႇၵဝ်ႇ။ ၵေႃႈယင်းယူႇလႆႈ ယင်းပဵၼ်လႆႈယူႇ ယင်းၼင်ႈလႆႈ ႁဵတ်းလႆႈမိူၼ်ပိူၼ်ႈယူႇ။ တွၼ်ႈၼင်ႇသိၼ်ၼႆႉၵေႃႈ မၼ်းပေႃးႁႃတီႈဝႃႈ မၼ်းမီးၼမ်ႉမျၢတ်ႈမၼ်း ၶွင်လီမၼ်းၼၼ်ႉ ဢၼ်ႁဝ်းမီးသိၼ်မီးထမ်း။ ဢၼ်ၼႆႉသမ်ႉ ၵႃႈလိူဝ်သေၼၼ်ႉၼေႃႈ ပိင်ႇၺႃႇႁဝ်းၵေႃႈလႆႈႁဵတ်း သိၼ်ၵေႃႈႁဝ်းလႆႈၵမ် သမႃႇထိၼႆႉၵေႃႈ ႁဝ်းလႆႈႁဵတ်း လႆႈႁဵတ်းဢၼ်လီယူႇသၢမ်ပိူင်ၵမ်းလဵဝ် ပိင်ႇၺႃႇ သီႇလ သမႃႇထိၼႃႇ။ ၵွပ်ႈပိူဝ်ႈသိၼ်ၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်မႃး၊ ၸႂ်ဢၼ်ႁဝ်းမိုတ်ႈႁဝ်းမွတ်ႇ တူဝ်ဢၼ်ႁဝ်းမိုတ်ႈႁဝ်းမွတ်ႇ ဢၼ်မၼ်းဢူၵ်းၵူဝ် ၵူဝ်ဝႆႉ တီႈမၼ်းၵမ်ႇမူဝ်းဝႆႉၼၼ်ႉ ႁဝ်းမႃးသုၵ်ႈမႃးသီၼႃႇ။ တူဝ်ႁဝ်းၵေႃႈသႂ်မႃး ၸႂ်ႁဝ်းၵေႃႈသႂ်မႃး။ ဢၼ်ႁဝ်းမႃးၼင်ႈသမႃႇထိၼၼ်ႉၼႆၵေႃႈ တူဝ်ႁဝ်းၵေႃႈၼိမ်မႃး ၸႂ်ႁဝ်းၵေႃႈၼိမ်မႃး။ မိူဝ်ႈၵူႈပွၵ်ႈၼႆႉ ၸႂ်ဢမ်ႇၼိမ်ၼႃႇ ၸႂ်ဝူၼ်ႉဝူၼ်ႉဝႆႉ သုၵ်ႉသုၵ်ႉသၵ်ႉသၵ်ႉဢေႃႈ။ ပေႃးယဝ်ႉၵႄႈ မိူဝ်ႈၵိၼ်ၵေႃႈ ၸူဝ်ႈၵႅပ်ႉၸူဝ်ႈၶၢဝ်း လိုမ်းပႅတ်ႈ။ ပေႃးယႃမၼ်းႁၢႆ မၼ်းပေႃႇထႅင်ႈယဝ်ႉဢႃႈ။ ၵူၼ်းတိတ်းလဝ်ႈလႄႈသင် တိတ်းယႃႈလႄႈသင်ၼႆႉ မၼ်းပဵၼ်ၸိူင်ႉၼၼ်။ မိူဝ်ႈတေႃႇတႄႉၵိၼ်ၵႂႃႇၶႃႈၼႃႇ မၼ်းသၵ်ႉသႃႇ ၵမ်းပေႃးယဝ်ႉလူဝ်ႇယွင်ႇယဝ်ႉဢႃႈ ၵမ်းပေႃးယဝ်ႉလူဝ်ႇဝႃႈ ၵမ်းၵေႃႈၸႂ်ၵေႃႈသုၵ်ႉသၵ်ႉ ထၢင်ႇၽိတ်းဢၼ်ၼႆႉ ထၢင်ႇၽိတ်းဢၼ်ၼၼ်ႉ ယွင်ႇႁင်းၵူၺ်းယဝ်ႉဢႃႈ ၵမ်းၼႆႉ။ ၸိူင်ႉၼႆၵေႃႈ ၸၢင်ႈပဵၼ်ၼႃႇ။ မၼ်းဢမ်ႇၸႂ်ႈပဵၼ်ဢၼ်ပျေႃႇဢၼ်မူၼ်ႈ ဢၼ်သိူဝ်းသႃႇၸႂ်တႄႉ။ ၸင်ႇဝႃႈ ပျေႃႇၼႂ်းလူၵ်ႈလေႃးၵႃႉၼႆႉ မၼ်းပဵၼ်ၸိူင်ႉၼၼ်။ ပျေႃႇၼႂ်းလေႃးၵုတ်ႉတရႃႇ ဝႃႈၼႆၵေႃႈ ႁဝ်းတေႃႇတႄႉ လႆႈယူႇလႆႈသဝ်း လႆႈၵိၼ်ၵႂႃႇ၊ ၵၢၼ်လီၵေႃႈ ႁဝ်းလႆႈႁဵတ်းလီလီ၊ လႆႈၸၢင်ႈလီလီ လႆႈတိုဝ်းလီလီ လႆႈၵမ်လီလီ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁဵတ်းၵမ်သိၼ်ၼႆႉ ၶိုင်ႈဝၼ်းၵေႃႈ ယင်းလႆႈၵႂႃႇပဵၼ်လုၵ်ႈၶုၼ်ႁေႃၶမ်း ယင်းလႆႈၵႂႃႇပဵၼ်ၶုၼ်ႁေႃၶမ်းဢႃႈ ၶိုင်ႈဝၼ်းၼႆႉ။ မိူဝ်ႈပၢၼ်ၼေႃႇလွင်းၸဝ်ႈႁဝ်း တိုၵ်ႉပဵၼ်ၸၢႆးတုၵ်ႉၵတႃႉၼၼ်ႉ ပဵၼ်ၵူၼ်းယၢၵ်ႈၵူၼ်းၽၢၼ်ၼၼ်ႉ ၵွပ်ႈပိူဝ်ႈမၼ်းၵိၼ်ၸၢင်ႈၽႃႇၽိုၼ်းၽႃႇလူဝ်ၵူၺ်းၼႃႇ ၼႂ်းသထေးမိူင်းပႃႇရႃႇၼသီႇ။ ၵေႃႈမိူဝ်ႈဝၼ်းၼၼ်ႉၼႆႉ မၼ်းမီးယူႇ မၼ်းသမ်ႉၺႃးမိူဝ်ႈလိူၼ်ၶိုၼ်ႈ 15 ၶမ်ႈ ပဵၼ်လိူၼ်မူၼ်း ၶဝ်ဢွၼ်ၵၼ်ၵမ်သိၼ် ဢမ်ႇႁဵတ်းသင်ဢႃႈ ဢမ်ႇႁဵတ်းၵၢၼ်ႁဵတ်းငၢၼ်းသင်ဢႃႈ ဢဝ်သိၼ်ပႅတ်ႇ ဢဝ်ၼႂ်းႁိူၼ်းၼၼ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ မၼ်းမီးၶဝ်ႈလိူဝ်ၽၵ်းလိူဝ်ၼႃႇ ၵေႃႈၼႆ မၼ်းသမ်ႉမီးၵူၼ်း ၽႃႇၽိုၼ်းၽႃႇသင်ၼႆႉ မႃးယွၼ်းၽႃႇၼၼ်ႉၼႃႇ ၶဝ်ၵေႃႈလႅတ်ႈႁုင်ပၼ်ၼႆလႄႈ ပေႃးဝၢႆးဝၼ်းမႃးၵေႃႈ ၶဝ်ဢမ်ႇၵိၼ်ၵၼ်ၼႃႇ။ မိူဝ်ႈၵူႈပွၵ်ႈၼႆႉ မၼ်းႁၼ်ၶဝ်ၵိၼ်ၼႃႇ ဝၢႆးဝၼ်းၼႆႉသင် ပၢႆးၶမ်ႈမႃးၼႆႉသင် ၸိူင်ႉၼႆ မၼ်းၵေႃႈဢႃႈမိူဝ်ႈၵမ်းၼႆႉ ဢေႃႈ ပဵၼ်သင်ဢႃႈ ၸဝ်ႈၶဝ်သမ်ႉဢမ်ႇဢွၼ်ၵၼ်ၵိၼ်ၶဝ်ႈလႃႇၼႆ မိူဝ်ႈၵူႈပွၵ်ႈၵေႃႈၵိၼ်ယူႇ မၼ်းပဵၼ်သင်ၶႃႈ ယူႇလီဢႃႈ ပဵၼ်သင်ၼႆ မၼ်းၸႂ်ႈ ႁဝ်းၵမ်သိၼ်ၼေႃႈ ႁဝ်းၵမ်သိၼ်ၼႆႉ ႁဝ်းဢမ်ႇၵိၼ်ၼေႃႈ။ ၵေႃႈၼႆ မၼ်းၸင်ႇလႆႈဝူၼ်ႉၼႃႇ ဢေႃႈ ပိူၼ်ႈမၢၵ်ႈမီးလီပဵၼ်ၼႆႉ ပိူၼ်ႈယင်းၵမ်သိၼ် ပိူၼ်ႈယင်းဢူတ်းလႆႈ။ ဢၼ်ၵဝ်ၼႆႉ ၵွပ်ႈပိူဝ်ႈၵဝ်ၽၢၼ် ၵဝ်ဢမ်ႇမီးသင်ႁဵတ်း ၵဝ်ၵေႃႈတေႁဵတ်း တေလႆႈဢမ်ႇလႆႈဢမ်ႇႁူႉၼႆ မၼ်းၸင်ႇတေထၢမ်ပူႇသထေးၼၼ်ႉၼႃႇ။ ၶႃႈၵေႃႈၶႂ်ႈၵမ်ၼင်ႇၵဝ်ႇ ၵူၺ်းၵႃႈ ၶႃႈတေဢမ်ႇလႆႈတင်းဝၼ်း ၶႃႈတေလႆႈၶိုင်ႈၵူၺ်း တေႁဵတ်းလႆႈဢေႃႈႁႃႉၼႆ။ လႆႈယူႇၶိုင်ႈဝၼ်းၵေႃႈၼႃႇ။ ၵွပ်ႈပိူဝ်ႈမၼ်းယၢမ်ႈၵိၼ်ၼႃႇ မၼ်းမီးဝႃႇမီးႁႅင်းလူး။ ၵေႃႈၼႆ သမ်ႉၵိၼ်ၶိုင်ႈဝၼ်းၼႃႇ ဢဝ်တွင်ႉမၼ်းၸဵပ်းၸဵပ်းပႆလႄႈ ၶဝ်ၵေႃႈသမ်ႉၵူဝ်ဝႃႈမၼ်းတၢႆၼႆလႄႈ ၶဝ်ၵေႃႈၸင်ႇတေၵႂႃႇႁႃၶဝ်ႈမႃးၵိၼ်ၼႆလႄႈ မိူဝ်းၸဵပ်းမိူဝ်းယိူၼ်ႉၼႆၵေႃႈၵိၼ်ၼႆ ၵမ်းမၼ်းလီ ၵမ်းမၼ်းပဵၼ်တႂ်ႈပဵၼ်ၼိူဝ် မၼ်းပဵၼ်သင်ဢေႃႈၶႃႈ ၶႃႈၸုၼ်ႉယဝ်ႉ တၢႆၵေႃႈတိူင်းမၼ်းၼႃႇ သီႇတီႈၶႃႈဢထိထၢၼ်ႇၼၼ်ႉၼႆ ၶိုင်ႈဝၼ်းၵေႃႈဢဝ်ၶိုင်ႈဝၼ်းၼႃႇ။ ၵေႃႈၼႆ ပေႃးမၼ်းတၢႆၵႂႃႇယဝ်ႉၼႆ မၼ်းၸင်ႇတေမီးလေႃႉမႃး ၼၢင်းႁေႃၶမ်းၶဝ်ၼၼ်ႉ မႃးတၢင်းၼၼ်ႉ။ ပေႃးမၼ်းမႃးတၢင်းၼၼ်ႉယဝ်ႉၼႆၵေႃႈ မၼ်းၸင်ႇတေမုင်ႈတူၺ်း ၵွပ်ႈပိူဝ်ႈဝႃႈ ၵုသူဝ်ႇ ဢၼ်မၼ်းလႆႈၵမ်သိၼ်ၶိုင်ႈဝၼ်းၼၼ်ႉ မၼ်းၵေႃႈပီႇတိၸူမ်းၼႃႇ။ မၼ်းတေႃႈတႄႉလႆႈၵမ်ၶိုင်ႈဝၼ်းၼႆႉ ဢဝ်မၼ်းၵႂႃႇတႄႇပတိသၼ်ႇထေႇ ၼႂ်းတွင်ႉၼၢင်းႁေႃၶမ်းၼၼ်ႉၵမ်းလဵဝ်။ ဢၼ်ၼႆႉ ၽွၼ်းလီ ဢၵျူဝ်းၽွၼ်းလီ သိၼ်ၶိုင်ႈဝၼ်းၵူၺ်းၼႆႉ ၵေႃႈငၢႆႈငၢႆႈၼၼ်ႉၵေႃႈ ပေႃးမီးဝႆႉၸႂ်ၸေႇတၼႃႇလီလီ လွင်ႈသိၼ်ၼႆႉၵေႃႈ ႁႃတီႈဝႃႈမၼ်းၼႆႉ မိူၼ်ႁဝ်းမႃးႁဵတ်းၵၢၼ်တြႃးယူႇ ၽွင်းယၢမ်းလဵဝ်ၼႆႉတႄႉၵေႃႈ မၼ်းလႆႈထိုင်သၢမ်ပိူင်ၼႃႇ ပိင်ႇၺႃႇ သီႇလ သမႃႇထိ။ ၵွပ်ႈပိူဝ်ႈဝိပသ်သၼႃႇၼႆႉ မၼ်းတေႁဵတ်းႁႂ်ႈႁဝ်းယၢၼ်ႇၵိူတ်ႇ ယဝ်ႉၵေႃႈ ၽႃႇသတ်းတတ်းပႅတ်ႈၵိလေႇသႃႇ လွင်ႈဢၼ်ႁဝ်းတေလႆႈၵိူတ်ႇလႆႈထဝ်ႈလႆႈပဵၼ်လႆႈတၢႆ ထႅင်ႈၼႆႉ မၼ်းတေဢမ်ႇလႆႈၵိူတ်ႇထႅင်ႈယဝ်ႉ။ တီႈၵေႇသုတ်းမၼ်းၵေႃႈ ၸဵတ်းၸၢတ်ႈၵူၺ်းၼႆႉ ႁဝ်းတေလႆႈၵႂႃႇသဝူၺ်သုၵ်း ႁဝ်းတေလႆႈၵႂႃႇၸၢမ်ႇၵူၺ်ႈၼႂ်းမိူင်းၽီဢႃႈ မိူင်းၽီၼိုင်ႈၶူင်း တေႃႇထိုင်ႁူၵ်းၶူင်းဢႃႈ တေႃႇထိုင်ပေႃးဢဝ်ၼိပ်ႉပၢၼ်ႇ တီႈတႅမ်ႇသုတ်းမၼ်းၵေႃႈ ပေႃးႁဝ်းႁတ်းၸုၼ်ႉတူဝ် ႁတ်းၸုၼ်ႉၸႂ် မၼ်းၸဵပ်းမႃးၵႃႈႁိုဝ်ၼႆၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူး ပဵၼ်ဢၼတ်ႉတ။ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ မႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ။ မႃးတီႈၸဵပ်းၼႆၵေႃႈ ဢမ်ႇၸႂ်ႈၸဵပ်းၵဝ်လူး ဢၼတ်ႉတ။ ပေႃးပဵၼ်ၸိူင်ႉၼၼ်မႃး ပေႃးတၢႆလူၺ်ႈလွင်ႈဢၼတ်ႉတ ထိုင်လႆႈတြႃးသေတႃႉၼႆၵေႃႈ တၢင်းၵႂႃႇမၼ်းၼႆႉ ၶိုၼ်ႈတၢင်းၼိူဝ်ၵမ်းလဵဝ် ဢမ်ႇၸၢင်ႈလူင်းတၢင်းတႂ်ႈ။ ဢၼ်မၼ်းလူင်းတၢင်းတႂ်ႈၼႆႉၵေႃႈ ပိူဝ်ႈၸႂ်တိတ်းဢႃႈ မၼ်းပဵၼ်ဢၼတ်ႉတလႄႈ မၼ်းပဵၼ်ဢတ်ႉတ။ ပေႃးမၼ်းၸဵပ်းမႃး ႁိူၼ်းၵဝ် လုၵ်ႈၵဝ် မေးၵဝ် ၸႂ်တိတ်းႁိူၼ်း ၸႂ်တိတ်းသူၼ် ၸႂ်တိတ်းၼႃး ၸႂ်တိတ်းဝူဝ်း ၸႂ်တိတ်းၵႂၢႆး ၸိူဝ်းၼႆႉၼႆႉ ပေႃးယူႇဝၢၼ်ႈၼွၵ်ႈၼႃးပၢင်ႇၵေႃႈ ၸႂ်တိတ်းဝူဝ်းတိတ်းၵႂၢႆး ၸႂ်တိတ်းႁႆႈတိတ်းသူၼ်တိတ်းၼႃး။ ပေႃးယူႇၼႂ်းဝၢၼ်ႈၼႂ်းမိူင်းၵေႃႈ ၸႂ်တိတ်းႁိူၼ်း ၸႂ်တိတ်းၶူဝ်းၶွင် ၸႂ်တိတ်းလုၵ်ႈတိတ်းလၢင်းၼၼ်ႉၼႃႇ ၸႂ်တိတ်းဢုတ်ႉၸႃႇၶူဝ်းၶွင်ၼၼ်ႉၼႃႇ မၼ်းတေၵႂႃႇယူႇၸွမ်းၼၼ်ႉၵူၺ်းၼႃႇ မၼ်းဢမ်ႇၸၢင်ႈပူၼ်ႉလႆႈလူး။ ပေႃးဢၼ်လႂ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆ ၸႂ်တိတ်းႁိူၼ်း ဢမ်ႇမီးႁိူၼ်း၊ ၸႂ်တိတ်းလုၵ်ႈ ဢမ်ႇမီးလုၵ်ႈ၊ ၸႂ်တိတ်းၽူဝ် ဢမ်ႇမီးၽူဝ်၊ ၸႂ်တိတ်းမေး ဢမ်ႇမီးမေး၊ ၸႂ်တိတ်းဢုတ်ႉၸႃႇၶူဝ်းၶွင်ၵေႃႈ ဢမ်ႇမီး၊ ဢမ်ႇၸႂ်ႈၶွင်ဢဝေႇယႃႇၼေႇၸိူဝ်းၼႆႉ။ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ယူႇယူႇၼႆႉ ပေႃးမၼ်းၶၢတ်ႇၵႂႃႇယဝ်ႉၼႆႉ မၼ်းႁွတ်ႈထိုင်မိူင်းၽီၵမ်းလဵဝ်။ တႄႉယူႇမိူင်းၽီပုၼ်ႉၼႃႇ ဢမ်ႇသၢင်ႇထုၵ်ႇၵႂႃႇပဵၼ်ဢရိယႃႇမိူင်းၽီၵေႃႈ ပဵၼ်လႆႈ။ ၸင်ႇဝႃႈ ဢၼတ်ႉတၼႆႉ မၼ်းတေဢွၼ်ႁႂ်ႈႁဝ်းပူၼ်ႉၼႂ်းတုၵ်ႉၵတိၽုင်ၼၼ်ႉလႄႈ တေၶိုၼ်ႈၵႂႃႇတၢင်းၼိူဝ်လႆႈၵမ်းလဵဝ်။ ၵွပ်ႈပိူဝ်ႈဢတ်ႉတၼႆႉ မၼ်းၸၼ်ႁဝ်းလူင်း၊ ဢၼတ်ႉတၼႆႉ မၼ်းသမ်ႉၸၼ်ႁဝ်းၶိုၼ်ႈၼၼ်ႉ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆၼႆၵေႃႈ မၼ်းၵေႃႈၵတ်းယဵၼ်ၼႃႇ။ မီးလၢႆဢၼတ်ႉတ ဢၼတ်ႉတၼႆႉၵေႃႈ ၽိုၵ်းႁႂ်ႈလႆႈ ပဵၼ်ႁႂ်ႈမႃးၵေႃႈ ယႃႇပေဢဝ်သင်မႃးယႃႉမႃးၵဝ်း။ ဢေႃႈ မၼ်းပဵၼ်ဢၼတ်ႉတဝႃႈ။ ဢၼ်ႁဝ်းဝႃႈဢၼတ်ႉတၼႆႉၵေႃႈ ၶိုဝ်းပွင်ႇတႄႉတႄႉ မၼ်းယႃႉပႅတ်ႈဢတ်ႉတၼၼ်ႉၼႃႇ ဢၼတ်ႉတၼၼ်ႉ။ ၸႂ်တီႈမၼ်းတိတ်း မၼ်းၸပ်း မၼ်းၸွႆး မၼ်းယႃႉပႅတ်ႈ မၼ်းၸွမ်းဢႃႈ။ ပေႃးမၼ်းပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉၵေႃႈ လၼ်ႇၶိုၼ်ႈတၢင်းၼိူဝ်ၵမ်းလဵဝ်။ ဢမ်ႇသၢင်ႇထုၵ်ႇ မႃးၼႆႉ ပေႃးမီးဝီႇရိယတၢင်းၶတ်းၸႂ်မႃးၼႆႉၵေႃႈ ဢတ်ႉတမၼ်းတေတူၵ်း သိုဝ်ႈၼႃႈတၼ်းတႃၵမ်းလဵဝ်။ တူဝ်လဵၵ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ပူၼ်ႉ 2 ၸူဝ်ႈမူင်းၵေႃႈ မၼ်းၵေႃႈၶၢတ်ႇတူၵ်းၵမ်းလဵဝ်။ ပေႃးႁဝ်းဝၢင်းလႆႈတင်ႈတႄႇႁူဝ်ငဝ်ႈပိုၼ်းမၼ်း ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလၢတ်ႈႁေႃးမႃးၼၼ်ႉၼႆႉၵေႃႈ ၵွပ်ႈပိူဝ်ႈႁဝ်းၶႂ်ႈမေႃဝႆႉဝၢင်းတူဝ်ဝၢင်းၸႂ်ၼၼ်ႉလႄႈ ႁဝ်းတေမီးႁႅင်းတူဝ်ႁႅင်းၸႂ် လွင်ႈဢၵျွင်းဢၵျူဝ်းတီႈမၼ်းပဵၼ်ႁဵတ်းယူႇၼၼ်ႉၼႆႉၵေႃႈ ၵူႈၸိူဝ်ႉၵူႈလွင်ႈၼၼ်ႉလႄႈ ႁဵတ်ႇႁၢင်ႈႁဝ်းဢၵျွင်းတုၵ်ႉၶ မၼ်းတေလပ်းတေသုတ်းတေသဵင်ႈၵႂႃႇၼၼ်ႉၼႆႉၵေႃႈ ႁဝ်းယၵ်ႉတူၺ်းၶၼ်ႇထႃႇသီႇႁူဝ်တေႃႇပႆ တိၼ်မႃးတီႈတူဝ် ဢမ်ႇမီးတူဝ်၊ မႃးတီႈၸႂ် ဢမ်ႇမီးၸႂ်၊ မႃးတီႈၸဵပ်း ဢမ်ႇမီးၸဵပ်း၊ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၼႆႉၵေႃႈ ဢမ်ႇမီးၵဝ် ဢၼတ်ႉတၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း။ ၶၢဝ်းယၢမ်းဢိူၼ်ႇႁိုင် ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်ႁဝ်းဝူၼ်ႉ ထိုင်ၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ် ဢၼတ်ႉတသၽေႃးၼႆၼႆႉ။